ၸင်ႇဝႃႈ သႃႇထု တီႈၶႃႈ သႃႇထု။ 10 ၼိဝ်ႉ ၶႃႈတၵ်းႁဵတ်းလႄႈ ပဵၼ်မွၵ်ႇယႃႈ၊ 5 ၼိဝ်ႉ ႁဵတ်းလႄႈ ပဵၼ်မွၵ်ႇပူႇ၊ ယၢဝ်းတူဝ် ႁဵတ်းပဵၼ်လမ်းတႅၼ်း ၵေႃႈၸဵၼ်တူဝ် ႁဵတ်းပဵၼ်ၽယွင်း ပွင်ၶႅၼ် ပွင်မိုဝ်း ၶႃႈတေယုၵ်ႉၶိုၼ်ႈတၢင်ႇႁူဝ်ဝႆႉယဝ်ႉ သႃႇ။ သူၵေႃႈၼေႃႈ ပေႃႈလေႃးမႄႈႁၢင်ႈ သေသွင်ပႃး ၶႃႈသွင်ပႃး။ ၵွပ်ႈပိူဝ်ႈဝႃႈ ၵုင်ႇယႂ်ႇ မုၼ်ယႂ်ႇ ၽႂ်ဢမ်ႇတူၺ်း ပႅင်တႅၵ်ႈၼိူင်း တၢၼ်ႇမိူၼ်လႆႈလႃးလႃး။ ပႃႇႁူႉၸဵမ်မိူၼ်လုၵ်ႈလၢင်း တိုၵ်ႉပႃးတေပတိသၼ်ႇထေႇ ၼႂ်းတွင်ႉၼႂ်းပုမ်ပုၼ်ႉၼႆႉၼေႃႈ။ သင်ဝႃႈၼႆတႄႉ ၸဵမ်ဢၼ်ၸဵမ်သူမ်ႈၶူမ်ၽၢတ်ႇ ဢမ်ႇလႆႈယၢတ်ႇတိူဝ်ႉၼႂ်းတွင်ႉ ၵူဝ်လုၵ်ႈလၢင်းလႆႈၸပ်းမႆႈ ၸပ်းဝၼ်းဢမ်ႇတၢၼ်ႇ ဢၼ်ၼႆႉသေၵေႃႈၶမ်း ပေႃႈလေႃးမႄႈ လွမ်ဝူၼ်ႉပႃး ၸႃႉၸဵမ်မိူၼ်လုၵ်ႈလၢင်း သိုၵ်းၶူတ်ႉ ယုမ်ႇယုမ်ႇ။ တူၺ်းၶႃႈလူးၸဝ်ႈ တူၺ်းၶႃႈလူးၸဝ်ႈ ၸဵမ်မႆႉၽဵတ်ႉ ၸႃႉၸိူဝ်းၼၼ်ႉသေၵေႃႈၶမ်း ပေႃႈလေႃးမႄႈယင်း ဝၼ်းႁိုဝ်သမ်ႉႁတ်းၼႃႇတိူဝ်ႉလႃႈလႃႈ။ ၸင်ႇဝႃႈ တေႃႇထိုင်လုၵ်ႈဢွၵ်ႇတွင်ႉ သေယဝ်ႉသေၶျွင်ႈသေၶျႃႉ မႃးတႃႇပေႃႈဢိၵ်ႇမႄႈ ယင်းသမ်ႉယိၼ်းလၵ်းပႅင်း လႅင်ပီၶမ်ႈဝၼ်းၵႃႈ။ ထိုင်တီႈၽႂ်ယဝ်ႉ ထိုင်တီႈၽႂ်ယဝ်ႉၼႆၵေႃႈ တူၺ်းလူး တူၺ်းလူး လွမ်ပူၵ်းလွမ်ဝွမ် တွမ်ဝႆႉတႃႇသေ ၵူဝ်ႁိၼ်းယုင်ႈၶူပ်း တိူဝ်ႉၺႃးၼိူဝ်ႉၸႂ်လုၵ်ႈယိင်းၵဝ် ဝႃႈၼႆၼႄႇၼေႃႈ။ သင်ဝႃႈ ၶူပ်းမိူဝ်ႈလုၵ်ႈလၢင်း ယူႇဢမ်ႇသႃႇ ယေႃးၵႃႇတိူဝ်ႉဢိတ်းၼႆႉ ထိုင်တီႈတူၺ်းၼႃႈတႃ ပေႃႈလေႃးမႄႈပေႃႈ ငဝ်းလွင်ႈ။ ဢၼ်ၼႆႉ ၸဵမ်လွင်ႈၵိၼ်လွင်ႈသုင် ၵူႈၸိူဝ်ႉၵူႈမဵဝ်း ပေႃႈလေႃးမႄႈယင်း ၵႅၼ်ႇလွမ်ဝူၼ်ႉၸဵၼ်ၸႃ။ ၸင်ႇဝႃႈ သွၼ်ဢုပ်ႇလႄႈသွၼ်လၢတ်ႈ ၼႆႉၼႄႇ ၸင်ႇဝႃႈ သွၼ်ဢုပ်ႇလႄႈသွၼ်လၢတ်ႈ တေၵႂႃႇသမ်ႉဝႃႈ တွမ်တွမ် တေၵိၼ်သမ်ႉဝႃႈ မွမ်မွမ်။ ဢေႃႈၸဝ်ႈ ဢေႃႈၸဝ်ႈ ၵွပ်ႈပိူဝ်ႈၵုင်ႇယႂ်ႇၼေႃႈ မုၼ်ယႂ်ႇ တႄႉၼင်ႇဝႃႈ ၶမ်းပေႃႈလေႃးမႄႈႁၢင်ႈ သေသွင်ပႃး။ ထိုင်တီႈပေႃႈယႂ်ႇမႃး ဝႃႈၼႆၵေႃႈ ယင်းၵျၢမ်ႇ သွၼ်လွင်ႈၽိုၵ်းလုၵ်ႉၽိုၵ်း ၼင်ႈၽိုၵ်းပႆ သွၼ်လွင်ႈၽိုၵ်းလုၵ်ႉၽိုၵ်း ၼင်ႈၽိုၵ်းပႆၼၼ်ႉဢေႃႈၼေႃႈ။ သင်ဝႃႈၼႆ တေဢမ်ႇပၼ်လႆႈတုၵ်ႉၶ လွင်ႈယၢပ်ႇၸႃႉၵူႈလွင်ႈ ယင်းၵႅၼ်ႇၵူဝ်လုၵ်ႈလၢင်း တေႃႇဝတ်ႉၶႆႈပႃးဢၢႆလွင်ႈ။ ထိုင်တီႈမေႃယၢင်ႈပႆယဝ်ႉ ထိုင်တီႈမေႃယၢင်ႈပႆယဝ်ႉၼႆၵေႃႈ တေႃႇၵႂႃႇယင်းသမ်ႉသွၼ်ထႅင်ႈ ၵူဝ်လႆႈၺႃးတိူဝ်ႉၸပ်း သႂ်ႇၼၢမ်ၶႃႈ ၼၢမ်ၶႃႈ။ ၸင်ႇတၵ်းသိုဝ်ႉပၼ်ၶႅပ်းဢွၼ်ႇ တွၼ်ႈမႅင်ႇ လုၵ်ႈဢၵ်ႉ ၸဝ်ႈပဵၼ်သဝ်းယၢမ်း ၵႂႃႇသေလႄႈယၢမ်းမႃး။ ပႃႈႁူႉပေႃႈယႂ်ႇ ပႃႈႁူႉပေႃႈယႂ်ႇၼႆၵေႃႈ သွၼ်ထႅင်ႈတၢင်းႁူႉတၢင်းႁၼ်၊ ပႃႈႁူႉပေႃႈယႂ်ႇၼႆၵေႃႈ သွၼ်ထႅင်ႈတၢင်းႁူႉတၢင်းႁၼ်ၼၼ်ႉၼႄႇၼေႃႈ။ ၼႆၵေႃႈ ၸင်ႇၵွႆႈသင်ႇမႅင်ႇ သွၼ်မႅင်ႇလုၵ်ႈလၢင်းဢွၵ်ႇၸဝ်ႈ။ ၶၼ်ဝႃႈ မိူဝ်းယူႇၵၢၼ်ယူႇၵျွင်း မိူဝ်ႈၽွင်းၼႆႉ ၵႃႈမႅင်ႇသွၼ်ၼႆႉ လိၵ်ႈလၢႆးပၼ်ၼႆ။ ၶၼ်ဝႃႈ လုၵ်ႈလၢင်းဢၵ်ႉၶမ်း ၸဝ်ႈပဵၼ်ၸဝ်ႈ သွၼ်လိၵ်ႈလၢႆးလႄႈၼေႃႈ ၼေႃႈ ၸၢႆးဢိူၺ်းယိင်းဢိူၺ်း၊ သွၼ်လိၵ်ႈလၢႆးလႄႈၼေႃႈ ၸၢႆးဢိူၺ်းယိင်းဢိူၺ်း မိူဝ်းၼႃႈ ယူႇၸၢင်ႈတၵ်းလႆႈပဵၼ် ပုၵ်ႉၵူၼ်းၵူၼ်းတတ်းတၢင်း ၵျၢင်ႉမေႃၸေး မေႃၸေး။ ၸင်ႇဝႃႈ ထိုင်တီႈမေႃၵႂႃႇ ပၺ်ႇၺႃႇၼႆႉ ဢွင်ႇသဵင်ႈသေ ၶမ်းပေႃးလူဝ်ႇမီးႁင်းသေ ၶဝ်ၸဝ်ႈယင်း ၵႅၼ်ႇၸႂ်ၸိုၼ်ႈၵတ်းၼႆႉ။ သေဢဝ်ၶိုၼ်းၸီႉသင်ႇမႅင်ႇ ပၼ်လွင်ႈတၢင်းႁူႉတၢင်းႁၼ်၊ သေဢဝ်ၶိုၼ်းၸီႉသင်ႇမႅင်ႇ ပၼ်လွင်ႈတၢင်းႁူႉတၢင်းႁၼ်ၼၼ်ႉၶႃႈၼေႃႈ။ သင်ဝႃႈသွၼ်ပၼ် ၸဵမ်မၼ်းပဵၼ်ႁိူၼ်းပဵၼ်ယေး လႃႈၽေးၵေးၸူး ဢူႈလေႃးမႄႈ ၵူဝ်လႆႈထူပ်းလွင်ႈတၢင်းမႆႈတၢင်းတၼ်ၼႆ။ ဢၼ်ၼႆႉၵေႃႈ ၸၢင်ႈၺႃး ၽူႈယိင်းၸၢင်ႈလၢႆး ၽူႈၸၢႆးၸၢင်ႈလဵၼ်ႈ လဵၼ်ႈသူပ်းလဵၼ်ႈၵႂၢမ်း ဢမ်ႇယဵၼ်ဝၢႆးၼၼ်ႉယဵၼ်ဝၢႆး။ ၸင်ႇဝႃႈ ပွၼ်ႉမေႃပွင်ႉမေႃလႃႈ ဢႃႇၵႃႇၵီႇၵေႇသလဵင်ႇ ယၢမ်းတႅမ်ႇယေႃႈ လႄႇလေႃႇႁိူၼ်းပိူၼ်ႈမိူဝ်း လႄႇလွမ်ၶႆႈထိုင်ၸိုဝ်ႈၵူၼ်းၸၢႆး။ လၢႆးၼႆႉ လၢႆးၼႆႉလီဝႄႈလွႆး သွင်ၵၼ်တႃႉၼေႃႈ လုၵ်ႈယိင်းလုၵ်ႈၸၢႆး ၼႆၼၼ်ႉၼႄႇၼေႃႈ။ ၼႆႉတႄႉ ၵွပ်ႈပိူဝ်ႈလႃႈသေ မႄႈဢွၵ်ႇၽႃႉၵုင်ႇပၢင်ႇ ၼေႃႈ မႃးငၢမ်းၵုသူဝ်ႇယႂ်ႇ ယိၼ်းၼင်ႇပႅင်းဢၵ်ႉသုတ်းလိူဝ်။ ဢၼ်ၼႆႉထိုင်တီႈ ဢၼ်ၼႆႉထိုင်တီႈ ပေႃးလႆႈပဵၼ်လွင်ႈႁေႃလွင်ႈငိုၼ်းလွင်ႈယေး လွင်ႈၽူဝ်လႄႈမေးၼႆၵေႃႈ တေႃႇၵႃႈယင်း ၵျၢမ်ႇသွၼ်လၢတ်ႈၶိူဝ်းၶိူဝ်း။ ၼႆႉၼႄႇ ၵွပ်ႈပိူဝ်ႈႁၵ်ႉၼႃႇ ပူႇၵႃႇတႃႇလုၵ်ႈဢွၵ်ႇတွင်ႉ ဢွၵ်ႇသႆႈတီႈၼႆႈယင်း ဢမ်ႇပၼ်ႁႂ်ႈငဝ်ငိူဝ်ႈသိူဝ်းပိူဝ်ႈ။ တူၺ်းလူးယင်း ႁၵ်ႉၶိူဝ်းယူႇတႃႇသေႇ ဢေႃႈ ၸဝ်ႈပေႃႈ တေႃႇထိုင်လႆႈမီးလုၵ်ႈမီးလၢၼ် ဢေႃႈ ၸဝ်ႈပေႃႈ တေႃႇထိုင်လႆႈမီးလုၵ်ႈမီးလၢၼ် ပုၼ်ႉၼႄႇၼေႃႈ။ ၸင်ႇဝႃႈ သုတ်းတီႈပေႃးပဵၼ်ႁိူၼ်းပဵၼ်ယေး လႃႇၽေးၵျေးၸူး ၵူၼ်းႁေႃၸဝ်ႈပဵၼ်ၸဝ်ႈ ယင်းလႄႇၽေးပိတ်ႉၸေးပၼ်လွင်ႈ။ ဢၼ်ၼႆႉမေႃႁၵ်ႉၵၼ်ၼႃႇ ဢၼ်ၼႆႉမေႃႁၵ်ႉၵၼ်ၼႃႇ ယင်းသမ်ႉၸွမ်း သင်ႇသွၼ်ပႃး သွၼ်ပႃး။ ၸင်ႇဝႃႈ ၵွပ်ႈၼႆ မုၼ်ယႂ်ႇၵၢမ်ႇယႂ်ႇ ၵုင်ႇယႂ်ႇ ၽႂ်ဢမ်ႇတူႉ တႅင်ႇပႅၵ်ႇၼိူင်း တၢၼ်ႇမိူၼ်လႆလႃးလႃး။ ဢၼ်ၼႆႉ တၢႆယဝ်ႉ ၸၢတ်ႈလႂ်ဝႃႈၼႆၵေႃႈ ၸိုင်ႁႂ်ႈပေႃးလႆႈၺႃး ၵွၼ်ႇၼေႃႈ ပေႃႈလီမႄႈငၢမ်း ပေႃႈလီမႄႈငၢမ်း ယူႇတႃႇသေႇ ပၢၼ်ၼႃႈၸူဝ်ႈၶၢဝ်းႁိုင် ၸိုင်ႁႂ်ႈပေႃးလႆႈၺႃး ပေႃႈလီမႄႈငၢမ်း ယူႇတႃႇသေႇ ပၢၼ်ၼႃႈၸူဝ်ႈၶၢဝ်းႁိုင် ႁဝ်းလုၵ်ႈယိင်းလုၵ်ႈၸၢႆး ဢွၼ်ယွၼ်းသုတ်းတွင်းထိုင် ၶႃႈဢေႃႈ ၶႃႈဢေႃႈၼေႃႈ။ ၽူႈလၵ်ႉမီးတလၢင်ႇ ၸၢင်ႈၵႃႉၵေႃႈႁွၼ်ႇထူး၊ ၽူႈသၢဝ်ၼွင်ႉ ၵျွင်းၸၢင်ႈၵၢၼ်ႉ၊ ၽူႈသၢဝ်ႁၢႆ ပၢႆပႃႉၶိူင်ႈၶူဝ်းႁွႆႈ၊ ၽႆးတၢင်းၼွၵ်ႈ ယႃႇသွၵ်ႈမႃးၸုတ်ႇၼႂ်းႁိူၼ်း၊ ၽႆးႁိူၼ်းတႂ်ႈ ယႃႇႁႂ်ႈမႆႈႁိူၼ်းၼိူဝ်၊ ၽႂ်ၼႄၽႂ်ၵေႃႈယႃႇ တႃႇလီၵၼ်ဢမ်ႇၸႂ်ႈ၊ ၽႂ်ႁူႉၵေႃႈမၼ်းယၢပ်ႇ ၽႂ်ႁၢပ်ႇၵေႃႈမၼ်းၼၵ်း ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၶွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႈဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၶွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်ပၢႆ ပေႃးမၼေႃးၵၢမ်ႇ မၵ်ႉႁူဝ်ၸႂ် ပီႈၼွင်ႉတႆး ၵွပ်ႈပိူဝ်ႈတဵမ်လူၺ်ႈ မဵတ်ႉတႃႇတြႃး ၵဵဝ်ႇၸႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵ ပီႈလႄႈၼွင်ႉၼွင်ႉ လႄႈ ပီႈမိတ်ႈသူၺ်ႇ ပီႈၼွင်ႉဝဵင်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းႁၢင်ႈလီ ၶွင်ပီႈၸေး ဢယေးယႂ်ႇ ၸိူဝ်ႉၶိူဝ်းတႆး ဢၼ်မီးတင်းလွင်ႈ ပၢႆးမွၼ်း လွင်ႈၽႃႇသႃႇ တူဝ်တႅမ်ႈ တူဝ်လိၵ်ႈ တူဝ်လၢႆး ယိင်းၸၢႆး လုၵ်ႈလၢၼ် ပီႈၼွင်ႉတႆး လႆႈႁူႉၸၵ်း ၵဵဝ်ႇလူၺ်ႈလွင်ႈၽႃႇသႃႇ တူဝ်တႅမ်ႈ တႆးပႃႇလိ တႆးပၢၼ်ၵဝ်ႇ ၼင်ႇႁိုဝ် ၵၢပ်ႈပၢၼ်ၵဝ်ႇ တေၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇ တေတူဝ်ႈတွၼ်း ပုၼ်ႈၽွၼ်း လုၵ်ႈလၢၼ် ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ မေႃဢေႃႈမေႃၶႃႈ ၸိူဝ်ႉၸၢတ်ႈႁဝ်းၶႃႈ ပဵၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၽႆးထွင်ႇ ပိူင်ပၼ်မၼေႃးၵမ်ႇ ႁပ်ႉၶၢမ်ႇဢဝ်ၽွၼ်းလီ ၼႂ်းၸၢတ်ႈပၢၼ်ၵူၼ်း ၼင်ႇႁိုဝ်တေလႆႈသိူဝ်းလူၼ်းမူၼ်ႈပျေႃႇ ၼင်ႇႁိုဝ်တေလႆႈၵျေႃႇၸၢတ်ႈၼႆႉၸၢတ်ႈၼႃႈ ၶိူဝ်းတႆးႁဝ်းၶႃႈ ပိတ်ႉၸေးၶွင်ၸိူဝ်ႉၶိူဝ်းတႆး ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ထုင်းတၢင်းႁၢင်ႈလီ ၵူၼ်းသိုပ်ႇၵူၼ်းပၢၼ် သိုပ်ႇပၢၼ်လုၵ်ႈလၢၼ်ပီႈၼွင်ႉတႆး လႆႈၵျၢင်ႉလႆႈၵမ် ၼပ်ႉယမ် သိုပ်ႇသၢၼ်တိုဝ်းၵမ်မႃး ႁူဝ်ပွင်ပီ လၢႆပၢၵ်ႇလၢႆႁဵင်ပီ မိူင်းၵူၼ်းယဝ်ႉ ပဵၼ်ပုၼ်ႈၽွၼ်းလီၼႃႇ ၶတ်းၸႂ်ၵျူဝ်းၸႃး ဢဝ်မႃးပိုၼ်ၽႄႈၽၢၵ်ႇတွၼ်ႈ ယိုၼ်ႈပၼ်ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ၸွမ်းၵၼ်ၼေႃႈ။ ထွမ်ႇတႄႇငဝ်း တေႃႇထိုင်ပၢႆသေလႄႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249. လၢႆ ၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062-649-9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ ပွင်ႇၸႅင်ႈလႅင်းပၼ်လႆႈ ဢုပ်ႇဢူဝ်းတွင်ႈထၢမ်တိူင်းပၢင်း လႅၵ်ႈလၢႆႈပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင်လွင်ႈ ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ တေလီတေၵျႃႉ ၸိူဝ်ႉၸႃႉႁဝ်းၶႃႈ ပဵၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆးထွင်ၽိူင်းပၼ် မၼေႃးၵၢမ်ႇ ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်လႅၼ်ႇ ၼႂ်းၸၢတ်ႈပၢၼ်ၵူၼ်းၶႃႈ ၽိင်ႈထုင်း တၢင်းႁၢင်ႈလီ ၸိူဝ်ႉၶိူဝ်းတႆး ဢယေးယႂ်ႇၼႃႇ တႃႇလုၵ်ႈလၢၼ်ပီႈၼွင်ႉတႆး ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉ ၵုမ်ႈၵွမ်ႈၼွမ်းဝႆႈ မႂ်ႇသုင်ၶႃႈ ႁူမ်ၸူမ်းႁပ်ႉတွၼ်ႈၶႃႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ။ ၸိူဝ်းၸမ်ပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းဝႆႉၶႃႈ။ ႁႂ်ႈလႆႈပဵၼ်ပုၼ်ႈၼိုင်ႈ ပဵၼ်ၶူင်ငိုၼ်းႁၢဝ်းၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵုသူဝ်ႇငိုၼ်းၵုသူဝ်ႇၶမ်း ၵၢႆပၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆး ၽၢႆႇတၢင်းပိင်ႇၺႃႇ တၢင်းႁူႉတၢင်းမေႃ ၼင်ႇႁိုဝ်တေယူႇလီမၢၵ်ႈမီး ႁဵတ်းတေႃႇၵေႃႇမၢၼ်ႇ လုၵ်ႈလၢၼ်ပီႈၼွင်ႉတႆး တဵမ်မိူၵ်ႈတဵမ်လိူင်ႇ လႆႈဢဝ်ပိင်ႇၺႃႇၺၢၼ်ႇ ဢေႃးဝႃႇတ တြႃးၵဵဝ်ႇၸႃး ထွင်ပိူင်းပၼ်ၵၢမ်ႇ ၸတႃႇဝႃႇသၼႃႇ လုၵ်ႈလၢၼ်ပီႈၼွင်ႉတႆး ႁဵတ်းတေႃႇၵေႃႇမၢၼ်ႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၶႅမ်ႉလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼဵၵ်းတိတ်းတၢမ်း ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇ ဢၵျူဝ်းၼမ်တွၼ်း တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶွပ်ႈၶုၼ်မုၼ်တၢင်ႇဢေႃႈ ၵျေးၸူးယႂ်ႇယႂ်ႇၼမ်ၼမ် တီႈလႆႈပွင်ႇၸႅင်ႈလႅင်းပၼ်ပႃး တီႈလႆႈတွင်ႈထၢမ်ၵၼ်ၶဝ်ႈမႃး သပ်းလႅင်းၼႄပၼ်။ ဢလူဝ်း ၸူမ်းၼႃႇ ပေႃႈၸေးလေး ပီၼႆႉလႆႈၵိၼ်လိူင်ႇလူလိူင်ႇၼုင်ႈလိူင်ႇၶႃႈ။ လႆႈၽၢၵ်ႇလႆႈတွၼ်ႈ ၼင်ႇသၼ်ႇတႃႉၶၢင်ၸႂ် ၶႂ်ႈတွပ်ႇတႅၼ်းၵုင်ႇၵုၼ်းမုၼ်ငဝ်း ပေႃႈမႄႈၸဝ်ႈၵျေးၸူး ပီၼႆႉလႆႈတွပ်ႇတႅၼ်းပၼ်ယဝ်ႉ ယႃႇၶေႇၶျႃႇ တင်းၽၢႆႇၽူဝ်လႄႈၽၢႆႇမေးဢေႃႈ။ ၸူမ်းၸွမ်းၶႃႈၼေႃႈ။ ၸိူဝ်ႉၸႃႉပီႈၼွင်ႉႁဝ်းၶႃႈ လႆႈႁူပ်ႉထူပ်းသႅင်ၾႆး တၢင်းႁိူင်းပိူင်းသႂ် ၵၢမ်ႇၸတႃႇဝႃႇသၼႃႇ လႆႈၵိၼ်လိူင်ႇလူလိူင်ႇၼုင်ႈလိူင်ႇ ၵိၼ်ဢမ်ႇသဵင်ႈ လူဢမ်ႇသဵင်ႈ ၼုင်ႈဢမ်ႇသဵင်ႈၵၼ်ၶႃႈ။ ၸိူဝ်ႉၸႃႉတိုၵ်ႉလႆႈမႃးထွမ်ႇယိၼ်း ၸိူဝ်ႉၸႃႉဢမ်ႇပႆႇလႆႈၵူဝ်းၵႂၢႆႇၵေႃႈ ယႃႇပေၸႂ်လဵၵ်ႉၶေႃၶူမ် ပီႈၼွင်ႉႁဝ်းၶႃႈ။ ၶတ်းၸႂ်ၵျိူဝ်းၸႃးၶႃႈ။ တၢင်းလီၵွင်းမူးၵုသူဝ်ႇ ဢၼ်ဝႃႈၼၼ်ႉ ဢမ်ႇၸႂ်ႈလႆႈဝႃႈ ၵၢမ်ႇၸတႃႇဝႃႇသၼႃႇႁဝ်း မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း ပိူၼ်ႈႁဵတ်းမိူဝ်ႈၼႆႉလႆႈမိူဝ်ႈၼႆႉၵေႃႈမီး၊ မွင်ၵေႃႉၵေႃႈတေလႆႈၸႂ်ႉၶၢဝ်းယၢမ်း ႁဵတ်းဝႆႉလိူၼ်ၼႆႉလိူၼ်တၢင်းၼႃႈ ၸင်ႇၵွႆႈထုၵ်ႇ၊ ပီၼႆႉပီတၢင်းၼႃႈ ၸင်ႇၵွႆႈထုၵ်ႇ၊ ၸၢတ်ႈၼႆႉၸၢတ်ႈတၢင်းၼႃႈ ၸင်ႇၵွႆႈထုၵ်ႇ။ ၵွပ်ႈပိူဝ်ႈၵၢမ်ႇၸတႃႇဝႃႇသၼႃႇ ၸၢတ်ႈပၢၼ်ၵူၼ်း မၼ်းမိူၼ်ၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉပၢႆ ပေႃးၸူမ်းၸွမ်းဢေႃႈ ၸိူဝ်ႉၸႃႉလႆႈတေႃႉငိုၼ်းၶမ်း ၽၢၵ်ႇဝႆႉၼႂ်းပၢၼ်ငိုၼ်း လႆႈသိုဝ်ႉသႅင်သိုဝ်ႉၶမ်းၵၼ်လႄႈ လႆႈသိုဝ်ႉတီႈလိၼ်တီႈႁိူၼ်းတီႈယေး ၽူဝ်မေးလႆႈၵူဝ်းၵႂၢႆႇ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းမိူဝ်ႈၼႆႉ ၵျႃႇသပတေး ဝၼ်းၽတ်း တီႈ 9 လိူၼ် 11 လွင်ႈ 2 ၶမ်ႈမိူဝ်ႈၼႆႉ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း၊ ၵူဝ်းၵႂၢႆႇၽႆးၸပ်းတဵၼ်းတႆႈ ၼႃႈၶိင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးမိူဝ်ႈၼႆႉ တေငဝ်ႈၶဝ်ႈၼႃႇလီႇ ၵွင်းမွင်းယၢမ်းမႃးႁူပ်ႉထူပ်းၺႃး လႆႈလွမ်မုၼ်တူၼ်ႈၸႂ်ပၼ် ၼမ်ႉၵႂၢမ်းၽူႈၶႅၼ်ႇၽူႈလူင်ႉလႅၼ်ႇ တၢင်းတႅမ်ႈတၢင်းႁွင်ႉ ဢမတၵႂၢမ်းတႆးပၢၼ်ၵဝ်ႇ ၶိူဝ်းတႆး ၸၢႆးၽလၢင်ႇ ဝဵင်းပၢင်လူင်ၶႃႈ။ ႁွင်ႉဝွၵ်းဝၢၵ်ႈ လင်ႇၵႃႇၵပျႃး ၵဵဝ်ႇလူၺ်ႈၵုင်ႇၵုၼ်းမုၼ်ငဝ်း ၽူႈပဵၼ်ပေႃႈမႄႈၸဝ်ႈၵျေးၸူး ၵွပ်ႈပိူဝ်ႈၽွင်းယၢမ်းလိူၼ် 11 မွၵ်ႇဢွၵ်ႇဝႃႇ ၵူႈပီပီၶႃႈ ၶႅမ်ႉလီၼႃႇ တႃႇဝုၼ်ႇပုၼ်ႈၽွၼ်း လုၵ်ႈလၢၼ်ပီႈၼွင်ႉတႆး တေလႆႈယွၼ်းၵၼ်ႇတေႃး တေႃႇပေႃႈတေႃႇမႄႈ တေႃႇသြႃႇသမႃး ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၽြႃးတြႃးသင်ႇၶႃႇ တေလႆႈပူတ်းဝၢင်းၶႂၢင်းပွႆႇ ပွႆႇဝၢင်းၶႂၢင်းၽႃႇတေႃႇၵၼ်ၶႃႈဢေႃႈၼေႃႈ။ ယဝ်ႉၵေႃႈ ယွၼ်းသႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၸ ၸဝ်ႈတၵႃႇ တီႈလႆႈပဵၼ်ၸဝ်ႈတႃႇၼ ပွႆးၵထိင်ႇၵေႃႈယဝ်ႉ ၸဝ်ႈတႃႇၼ ၸႃႇၵ ဢေႃးၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉၵေႃႈယဝ်ႉ ပီႈၼွင်ႉႁဝ်းၶႃႈ ယွၼ်းသႃႇထု ဢၼုမေႃးတၼႃႇၸွမ်း ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈဢေႃႈၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉၵေႃႈ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းၵျႃႇသပတေး ဝၼ်းၽတ်း တီႈ 9 ၼႂ်းလိူၼ်ႁူၺ်ႈတီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 11 လွင်ႈ 2 ၶမ်ႈ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ။ ၵူၺ်းၼႃႇဝႃႈ လိူၼ် 11 ပွင်ႇဝႃႈ ပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ်ႉ ၸၼ်ႉလႄႈတိတ်ႉၶႃႈဢေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႇ တေၸႃႉႁဵတ်းလႄႈ ၵေႃႇတင်ႈပုၵ်းတင်ႈ ႁူပ်ႉထူပ်းၺႃး ဝၼ်းတၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ်ႉ ၸၼ်ႉလီ ၸၼ်ႉလႄႈတိတ်ႉၶႃႈဢေႃႈၼေႃႈ။ ၽူႈလႂ်ၸဝ်ႈလႂ်ပႃးလႂ်ၵေႃႉလႂ်ၵူၼ်းလႂ် ဢမ်ႇဝႃႈယူႇၼႂ်းလူၵ်ႈလေႃးၵုတ်ႉတရႃႉ လေႃးၵီႇယသေႇတၼႆၵေႃႈ မီးၽၵ်းပိူင်လႆႈယိူင်းမၢႆ ၼင်ႇႁိုဝ် တေၸႃႉႁဵတ်းႁႅၵ်ႈ တၢင်းလီတၢင်းမျၢတ်ႈ တီႈပဵၼ်မင်ႇၵလႃႇ တႃႇယူႇၵႂႃႇၵိၼ်ၵႂႃႇ တေလႆႈၶိုၼ်ႈယႂ်ႇတူဝ်းတွၼ်းၵႂႃႇၼႃႈ ဢမ်ႇၶိုၼ်ႈမႃးတူၵ်းယၢပ်ႇတူၵ်းၵိၼ်း ယိင်းၸၢႆး လုၵ်ႈလၢၼ်ပီႈၼွင်ႉတႆး ပိူၼ်ႈလဵၵ်ႉၵၼ်ၼပ်ႉတွၵ်ႇ သွၼ်တွၵ်ႇတူၺ်း လိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် တွင်ႈထၢမ်ထိုင် သြႃႇသမႃး တီႈပွင်ႇၸႅင်ႈလႅင်း လွင်ႈလိူၼ်လၢဝ် လိူၼ်မႂ်ႇ လိူၼ်လွင်ႈ ၶိူဝ်းတႆးႁဝ်း ၸွင်ႇၵွႆႈ တေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ယဝ်ႉၵေႃႈ လဵၵ်ႉၵၼ်ငိူင်ႉဝႄႈ ဝၼ်းပႅတ်ႇၶွင်ဝၼ်း ဝၼ်းပႅတ်ႇၶွင်ဝူင်ႈ ဝၼ်းပႅတ်ႇၶွင်လိူၼ်ၶႃႈ မွင်းလိူၼ် ဝၼ်းလီဝၼ်းမျၢတ်ႈဝၼ်းထုၼ်းၵေႃႈမီးၼမ် မွင်းလိူၼ် ဝၼ်းလီဝၼ်းမျၢတ်ႈဝၼ်းထုၼ်းၵေႃႈမီးဢေႇ။ ၵူၺ်းၼႃႇဝႃႈ ဝၢႆးဢွၵ်ႇဝႃႇၼင်ႇၼႆၵေႃႈ ဢလူဝ်းလူဝ်းလူဝ်း ၸွမ်းၵၢၼ်ၸွမ်းၵျွင်း ၸွမ်းဝၢၼ်ႈၸွမ်းၼႃးၵေႃႈ ပိူၼ်ႈၵျိူဝ်းၸႃး မိူဝ်ႈမီးပၢင်ပွႆးၵုသူဝ်ႇၵၼ် ၵမ်ႉထွၵ်ႈတေႃႇပုတ်ႉထသႃႇသၼႃႇ ပိူၼ်ႈၵေႃႈတေမီးပၢင်ပွႆးၵၼ်တင်းၼမ်။ ၸွႆႈၵၼ်ၶႃႈ ဢိတ်းဢိတ်းဢွၼ်ႇဢွၼ်ႇ ၵမ်ႈႁဝ်းပဵၼ်လႆႈ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းမီးၸႂ်ပဵၼ်ၵုသူဝ်ႇ ပိူၼ်ႈတေႁႃၶၢဝ်းတၢင်းႁဵတ်းယူႇတႃႇသေႇ။ ၵူၼ်းမီးၸႂ်တီႈပဵၼ်ဢၵုသူဝ်ႇ ၵူၼ်းမိူၵ်ႈၵူၼ်းလိူင်ႈ ပိူၼ်ႈၵေႃႈတေဝႃႈ ဢမ်ႇလႆႈယူႇ ဢမ်ႇမီးငိုၼ်း ဢမ်ႇတၼ်း လူဝ်ႇႁဵတ်းၵၢၼ် လူဝ်ႇၵႂႃႇၼၼ်ႉၵႂႃႇၼႆႉ ၼႆႉၵွပ်ႈပိူဝ်ႈဝႃႈ ဝႃႇသၼႃႇပိူၼ်ႈဢမ်ႇထိုၵ်ႈ ၵုသူဝ်ႇပိူၼ်ႈဢမ်ႇထိုင် ယူႇၵေႃႈတေဢမ်ႇလႆႈႁိုင် မိူၼ်ၼင်ႇၵူၼ်းတီႈမီးၵုသူဝ်ႇၽွၼ်းလီ ပီႈၼွင်ႉႁဝ်းၶႃႈၼေႃႈ။ ၵၢမ်ႇၽႂ်ၵေႃႈဝူတ်ႈမၼ်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸမ်ၵျွင်းတီႈလႂ်ၵေႃႈ ႁူမ်ႈႁွမ်းပွင်လႆႈၶႃႈ ဢိတ်းဢိတ်းဢွၼ်ႇဢွၼ်ႇ ၵမ်ႉၸေႇတၼႃႇလႆႈ ၵွပ်ႈပိူဝ်ႈဝႃႈ ဝၢႆးဢွၵ်ႇဝႃႇၼင်ႇၼႆ တႄႇလိူၼ် 11 လွင်ႈ 1 ၶမ်ႈ တေႃႇပေႃးထိုင်လိူၼ် 12 မူၼ်းၵေႃႈ တေပဵၼ်ပွႆးၵထိင်ႇ ပီႈၼွင်ႉႁဝ်းၶႃႈၼေႃႈ။ ၸမ်တၢင်းလႂ်ၵေႃႈ ႁူမ်ႈႁွမ်းပွင်လႆႈတီႈၼၼ်ႈ ၶတ်းၸႂ်ၼႃႈ ပီႈၼွင်ႉႁဝ်းၶႃႈ။ မၼ်းဢမ်ႇၵဵဝ်ႇလူၺ်ႈဢယွႆႇၶွင်ၵူၼ်း မၼ်းဢမ်ႇၵဵဝ်ႇလူၺ်ႈဝႃႈ ယူႇၼႂ်းလေႃးၵုတ်ႉတရ ႁိုဝ် လေႃးၵီႇယ ပီႈၼွင်ႉႁဝ်းၶႃႈ။ ၸဝ်ႈသင်ႇၶႃႇရႁၢၼ်း သြႃႇတေႃႇၸဝ်ႈ ဢရိယသင်ႇၶႃႇ ပိူၼ်ႈၵေႃႈပဵၼ်ၸဝ်ႈတႃႇၼၶႃႈ လွင်ႈပွႆးၵထိင်ႇ ၸိူဝ်းၸႃႉပိူၼ်ႈႁူႉ ဢထိပ်ႉပႄႇတီႈပွင်ႇဢၵျူဝ်း ၼမ်ႉတွၼ်းၽွၼ်းလီ 1 ပီမီးၼိုင်ႈပွၵ်ႈ ၼႂ်းၽွင်းယၢမ်း 30 ဝၼ်း 1 လိူၼ် ဝၢႆးဢွၵ်ႇဝႃႇ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းသေတႃႉၼႆၵေႃႈ ၸိူဝ်းၸႃႉဢမ်ႇလီတေၸႃႉႁဵတ်းႁၢင်ႈသၢင်ႈပွင်မိူဝ်ႈၼႆႉ တၢင်းတီႈဢမ်ႇလီတူၵ်းယူႇၼႂ်းပႃႇထိူၼ်ႇ ဢမ်ႇလီဢမ်ႇလႄႈတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ် လွင်ႈၼႆႉလီငိူင်ႉဝႄႈဢေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင် ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈၶႃႈ။ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ဢမ်ႇလီၵျိူဝ်းၸႃးႁဵတ်းပွႆးသိုပ်ႇၸႃႇတႃႇ တေႃႇဢႃႇယုဢသၢၵ်ႈပၼ်ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး။ မိူဝ်ႈၼႆႉပဵၼ်ဝၼ်းၽီၵိၼ်မႃပႃး ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီၶႃႈ။ ၵူၺ်းၼႃႇဝႃႈ သိုဝ်ႉသတ်းတၢင်ႇမဵဝ်းလႆႈ သတ်းသွင်တိၼ်သီႇတိၼ် သတ်းၼႂ်းၼမ်ႉ သတ်းၼိူဝ်လိၼ် တူဝ်မိၼ်တူဝ်ၵၢၼ်း လႆႈယူႇၶႃႈ။ ငိူင်ႉဝႄႈမႃမဵဝ်းလဵဝ်ၶႃႈ။ ၵွပ်ႈပိူဝ်ႈတၢင်းႁိူင်းပိူင်းသႂ် ၽႃႉတီႈသႅင်ႇ ၶိတ်းတူၵ်းသႂ်ႇၼင်ႇပၢတ်ႈ ႁႃႈၼင်ႇပၢတ်ႈ သြႃႇသမႃး ၶႅမ်ႉလီၼႃႇ။ ၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈၵေႃႈ ၶိတ်းတူၵ်းသႂ်ႇၼင်ႇပၢတ်ႈ သွင်ၼင်ႇပၢတ်ႈ ၵူပ်ႉၸိုဝ်ႈဝႃႈ မႁတ်ႉထၼေႃးယၢမ်း ယၢမ်းပဵၼ်မင်ႇၵလႃႇတႃႇ လူင်းမိုဝ်းႁဵတ်းႁႅၵ်ႈ တေလိၵ်ႈတေမျၢတ်ႈ တေတူဝ်းတွၼ်းၵႂႃႇၼႃႈ ယုၵ်ႉၵေႃႈ ၶိတ်းတူၵ်းသႂ်ႇၼင်ႇပၢတ်ႈ ႁူၵ်းႁူၵ်းပၼ်ၶိုၼ်ႈ ၸိုဝ်ႈဝႃႈ သႃႇထု ယုၵ်ႉယုၵ်ႉၵႂႃႇယုၵ်ႉပႃး ပဵၼ်မင်ႇၵလႃႇ တႃႇၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ ၶႅမ်ႉၼႃႇဢေႃႈ။ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ် ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃး ၶႂၼ်ၽႂ်ပၢႆႁွင်ႉၶႂၼ် ၶႂၼ်ၵေႃႈမႃး ၵျိူဝ်းၸႃးၽုၵ်ႇသွမ်ႈ ဢဝ်ၵိင်ႇဢဝ်ၵၢၼ်ၵေႃႈ လႆႈလီထူၼ်ႈၶႃႈ။ တႆႈတဵၼ်းႁွမ် ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်ႉၼႂ်းလွၵ်းပႃးၶႃႈၼေႃႈ။ ပၢႆဢမ်ႇပေႃး ပဵၼ်ဝၼ်းမႁႃႇသလေႃးၵ လၢႆတိၼ်လၢႆမိုဝ်း ႁဵတ်းႁႅၵ်ႈ တေလီတေမျၢတ်ႈ တေမီးၵူၼ်းၸွႆႈထႅမ်တင်းၼမ် တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ်ၵေႃႈလႆႈလီ သၢႆႇၶူၼ်ႁူဝ် ၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ငေႃႉၶူၼ်ႁူဝ်ၵေႃႈလႆႈလီၶႃႈ။ ပၢႆဢမ်ႇပေႃး ၸိူဝ်းၸႃႉလႆႈတေၸႃႉႁဵတ်းႁႅၵ်ႈ တၢင်းလီတၢင်းမျၢတ်ႈ တီႈပဵၼ်မင်ႇၵလႃႇ တႃႇတေဢဝ်ၼႆႉၵႂႃႇ မိူဝ်းၼႃႈ ဢမျၢတ်ႈၼမ်ႉတွၼ်း တေၸွမ်းမႃးပဵၼ် ႁဵင်တူပ်း ပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ တႆႈတဵၼ်းဢၢင်ႈၽိူၵ်ႇဢၢင်ႈၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းၽွင်းယၢမ်း လိူၼ် 11 လွင်ႈၼႆႉၵေႃႈ မီးၵျႃႇသပတေး ဝၼ်းၽတ်းတီႈ 9 မိူဝ်ႈၼႆႉ ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 10 ၼႂ်းဝၼ်းမိူဝ်ႈၽုၵ်ႈ ဝၼ်းၸၼေႇ ဝၼ်းသဝ်တီႈ 11 ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၸိူဝ်းၸႃႉတေတႆႈဢဝ်ၸူၵ်ႈဢဝ်လၢပ်ႈၵၼ် ပိုတ်ႇၽုၺ်ႇၵၢမ်ႇၸႃႇတႃႇဝႃႇသၼႃႇ ႁပ်ႉဢဝ်သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼင်ႇႁိုဝ်ၵၢမ်ႇၸႃႇတႃႇဝႃႇသၼႃႇ တေလႆႈမီးငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼမ်လိူင်ႇၵႂႃႇၼႃႈ သုတ်းတွင်းတိူင်ႇၶႃႈ။ ဝၼ်းပုတ်ႉထႁူး ဝၼ်းပုတ်ႉတီႈ 15 ၵျႃႇသပတေး ဝၼ်းၽတ်းတီႈ 16 လိူၼ် 11 လွင်ႈ 8 ၶမ်ႈ လိူၼ် 11 လွင်ႈ 9 ၶမ်ႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ဢမ်ႇဝႃႈမိူင်းတႆးလႄႈမိူင်းထႆးၶႃႈ ၵူဝ်းၵႂၢႆႇၽႂ်ၸပ်းတဵၼ်းတႆး ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃး ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉလႆႈႁဵတ်းၶဵင်ႇတၢင်ႇပုတ်ႈၵၼ်ၼေႃႈ တီႈႁိူၼ်းတီႈၵၢၼ်တီႈၵျွင်း ၸဝ်ႈဝၢၼ်ႈၸဝ်ႈမိူင်း ၸေႇတီႇၵွင်းမူးၵေႃႈယဝ်ႉ ၸႃႉၸိူဝ်းၼႆႉၼေႃႈ တေဢမ်ႇလႆႈႁႂ်ႈမၼ်းပူၼ်ႉ လိူၼ် 11 လွင်ႈ 8 ၶမ်ႈ ၼႂ်းဝၼ်းပုတ်ႉထႁူး ဝၼ်းပုတ်ႉတီႈ 15 ၼေႃႈ။ ပေႃးမၼ်းပူၼ်ႉသေၼၼ်ႉၵႂႃႇ တမ်းပႆႇလႆႈယႃႉ တမ်းပႆႇလႆႈၸုၼ်ႉ ပၢႆဢမ်ႇပေႃး ပွႆႇႁႂ်ႈ မၢၵ်ႇမႆႉ ဢေႃးၸႃႇ ဢႃႇႁႃႇရ တၢင်းၵိၼ် ၼဝ်ႈယူႇတီႈၶဵင်ႇတၢင်ႇပုတ်ႈ ၸႃႉၸိူဝ်းၼႆႉ ဢမ်ႇပဵၼ်ပုၼ်ႈၽွၼ်းလီတေႃႇၸဝ်ႈတႃႇၼၼႃႇ ပီႈၼွင်ႉႁဝ်းၶႃႈ။ ႁဵတ်းဢီႈသင် တေၶွင်ႉၶွင်ႉၶမ်ၶမ် ၵျၢင်ႉၵမ်ဢီႈသင်ၵေႃႈ ၼၼ်ႉဢွင်ႇ ပွင်ႇဝႃႈ ႁဵတ်းဢီႈသင်ၵေႃႈ ၵႂႃႇႁဵတ်းၵၢၼ်ၵေႃႈ ႁိူဝ်ႉပႅတ်ႈလၢႆလၢႆ ၸႃႉၸိူဝ်းၼႆႉ။ ပေႃးၸိူင်ႉၼင်ႇၼၼ် ပိူၼ်ႈထိုင်ႁွင်ႉဝႃႈ ၶဵင်ႇတၢင်ႇပုတ်ႈ တၢင်ႇယဝ်ႉတေလႆႈပုတ်ႈ 3 ဝၼ်း 5 ဝၼ်း 7 ဝၼ်း ပိူၼ်ႈတေလႆႈဢဝ်မၢၵ်ႇမႆႉၼၼ်ႉၼႃႇ။ ပေႃးၸဝ်ႈႁဝ်းၶႃႈသုင်းယဝ်ႉ ၽြႃးပဵၼ်ၸဝ်ႈၵျႂႃႉလူင်းမႃးတီႈၶဵင်ႇတၢင်ႇပုတ်ႈယဝ်ႉ ၽူႈလႂ်ၸဝ်ႈလႂ် လႆႈဢဝ်မႃးၵိၼ်မႃးသုင်း ပဵၼ်မင်ႇၵလႃႇ တႃႇၸၢတ်ႈပၢၼ်ၵူၼ်း။ ပိူၼ်ႈထိုင်လႄႇဢဝ်လဵင်ႉပၼ်လုၵ်ႈဢွၼ်ႇ လုၵ်ႈလဵၵ်ႉလုၵ်ႈလႅင် ႁႂ်ႈၶဝ်မီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ။ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ယႃႇပေလိုမ်းၼေႃႈ၊ ၸွႆႈၵၼ်ႁဵတ်းၵေႃႈ ၸွႆႈၵၼ်ယႃႉ ၸွႆႈၵၼ်လူလမ်လုမ်းလႃး ၼင်ႇႁိုဝ်ၽိင်ႈထုင်းတၢင်းႁၢင်ႈလီၶိူဝ်းတႆး လုၵ်ႈဢွၼ်ႇၵေႃႈ တေလႆႈပွင်ႇၸႅင်ႈလႅင်းၵႂႃႇ ၵူၼ်း 10 ၵူၼ်းပၢၼ် 10 ပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆး လွင်ႈတၢင်းၵျၢင်ႉလီၵမ်လီ ၸွမ်းၵၼ်ၵႂႃႇ ပဵၼ်ၼင်ႇၼႆၶႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ်ၼေႃႈ ၼွင်ႉတႃႉမႄႈၸႂ်ၸွမ်းၶႃႈ။ ၸိူဝ်းၸႃႉတူၼ်ႈၵူၺ်ႈတူၼ်ႈဢွႆႈၼၼ်ႉၵေႃႈ ႁဝ်းၶႃႈဢဝ်ၵႂႃႇၽုၵ်ႇၵႂႃႇသွမ်ႈ ႁႂ်ႈမၼ်းၽႄႈၵႂႃႇၼႃႈ ပဵၼ်ပုၼ်ႈၽွၼ်းလီၶႃႈ တီႈႁဝ်းၶႃႈမႃးၵူဝ်းၵႂၢႆႇ တီႈၶဵင်ႇတၢင်ႇပုတ်ႈၼၼ်ႉၶႃႈၼေႃႈ။ ယဝ်ႉၵေႃႈ ပၢႆပေႃးၽယၼ်ႇၸမၢတ်ႈၼႆႉ ၸႃႉၸိူဝ်းၼၼ်ႉဝႃႈ ပဵၼ်မႆႉပဵၼ်ႁၢင်ႈ ၸႃႉၸိူဝ်းၼႆႉ ဢမ်ႇလီၵႂႃႇပႅတ်ႈဝၢၵ်ႇပႅတ်ႈဝိူဝ်ၼေႃႈ။ ဢဝ်ဝႆႉတီႈငဝ်ႈမႆႉၺွင်ႇၼႄႇ ၸႃႉၸိူဝ်းၼႆႉၼေႃႈ၊ ဢဝ်ဝႆႉတီႈသုင်ၼႄႇ ၸႃႉၸိူဝ်းၼႆႉ ဢမ်ႇလီၶၢမ်ႈၵႂႃႇၶၢမ်ႈမႃး မွင်ၵွမ်ႉပွင်ၸႂ်။ ဢဝ်ၵႂႃႇသိူဝ်ႇတၢင်းၶီႈၵူမ်ႇမႃႇၵေႃႈမီး၊ ဢဝ်ၵႂႃႇသိူဝ်ႇပၼ်တၢင်းၵူမ်ႇတၢင်းဢုင်ၵေႃႈမီး၊ ၸိူဝ်းၼၼ်ႉဢမ်ႇလီႁဵတ်းၶႃႈၼႃႈ၊ မၼ်းပဵၼ်ပုၼ်ႈၽွၼ်းလီၶႃႈ။ ၵွပ်ႈပိူဝ်ႈဝႃႈ မိူဝ်ႈၽွင်းယၢမ်းႁဝ်းၵူမ်ႈၵွမ်ႈၼွမ်းဝႆႈၵေႃႈ ၵူမ်ႈၵွမ်ႈၼွမ်းဝႆႈၵၼ်တင်းၼမ် ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၸူမ်းၸွမ်းလႄႈ ဢၼုမေႃးတၼႃႇသႃႇထုၸွမ်းၶႃႈ။ ပီႈၼွင်ႉဝဵင်းၵဵင်းမႆႇ တႃႇတီႈတေလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ ၶွင်သုင်းသွင်ႇလၵ်းသွင် သြႃႇသမႃး ၶူးဝႃးၸဝ်ႈႁဝ်းၶႃႈ သၢႆၶၢဝ် ပေႃႈၸေးလေးပၢၼ်ၵဝ်ႇ ပေႃးပဵၼ်တီႈၵျွင်းပူႇၸေႃႇလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၶႃႈ။ ပီႈၼွင်ႉတေၵႂႃႇတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ ၽြႃးပဵၼ်ၸဝ်ႈ သၢင်ႈၵၢၼ်းသၢင်ႈပႅင် တီႈပဵၼ်ၸဝ်ႈတႃႇၼ ႁဵတ်းပွႆးၵထိင်ႇ တီႈဝဵင်းၵုမ်ၵၢမ် ၵႂႃႇလိူၵ်ႈယူၺ်း တူၺ်းဢဝ်ၵေႃႉလဵဝ်ၶႃႈ။ ၸေႇၸုင်ႇယဝ်ႉၼေႃႈ တီႈလုၵ်းတီႈ 5 ႁွင်ႈတီႈ 5 ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းႁၢင်လူင် သၼ်ပူလူၺ်း ၼွင်ၵႅဝ်ႈ ၵႂႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း ၵႂႃႇပူႇၸေႃႇတီႈမႃးလႆးသမုၼ်ၽႆး တီႈဢၼ်ၼႆႉၶႃႈ တေမီးလိၵ်ႈတႆးယူႇတၢင်းၼႃႈသႅင်ႇပိူၼ်ႈၼေႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉတၢင်းပႃႇသၢင်း မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ပူႇၸေႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆဢိၼ်းထၼူၼ်း ပီႈၼွင်ႉၸွမ်တွင်း ၵႂႃႇပူႇၸေႃႇတီႈမႂ်ႇၶႃႈၼႃႈ တီႈသႅင်ႇၶႃႈၽီ တီႈၵျွင်းဝတ်ႉၽြႃးထၢတ်ႈသီၸွမ်တွင်းၼၼ်ႉ ဢမ်ႇလႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉ။ ဢမ်ႇၸႂ်ႈၶွင်ၶႃႈႁဝ်းယဝ်ႉ၊ ၶွင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ သၢႆၶူးဝႃးၸဝ်ႈႁဝ်းၶႃႈ မီးႁႂ်ႈပူႇၸေႃႇၵူဝ်းၵႂၢႆႇတီႈမႂ်ႇၶႃႈ တီႈသႅင်ႇလၢၼ်ႉသီႇလႃႇၽွၼ်း ၶွင်မႄႈတိမ် ၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ် လူင်းလွႆဢိၼ်းထၼူၼ်းမႃး ၺႃးတၢင်းသၢမ်ၽႄၽႆးၶဵဝ်ၽႆးလႅင် မၼ်းတေမီးသွင်တီႈ၊ တီႈဢွၼ်တၢင်းသုတ်း ငွၵ်းၵႂႃႇၽၢႆႇၶႂႃ ၶဝ်ႈၵႂႃႇတၢင်းဝၢၼ်ႈၶွင်ပဝ်ႇၼိူဝ်ယဝ်ႉ။ သႅင်ႇလၢၼ်ႉသီႇလႃႇၽွၼ်း ယူႇတီႈၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိူၼ်းၶွင်မႄႈတိမ် သႅင်ႇၶွင်မႄႈတိမ် ပူႇၸေႃႇတီႈၼၼ်ႈ။ ပီႈၼွင်ႉတၢင်းလွႆတဝ်ႇတၢင်းႁွတ်ႇ ၵႂႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃႉၼွႆႉ မႄႈၼႃးၸွၼ်ႉ သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပူႇၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း မွင်ၵေႃႉၵေႃႈ လဵင်ႉၸဝ်ႈတီႈၸဝ်ႈတၢင်း ၶွင်လိပ်းၶွင်ၶႅဝ်ၵၼ်ယဝ်ႉ ဝၼ်းမိူဝ်ႈၼႆႉၼေႃႈ။ ၸိူဝ်းၸႃႉဢဵၼ်ဢၼ်တီႈတေလဵင်ႉၵေႃႈ ၸမ်ၸမ်ၼႆႉၵေႃႈ မီးဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 10 ၼေႃႈ၊ ၸၼေႇ ဝၼ်းသဝ်တီႈ 11 ၸႃႉၸိူဝ်းၼႆႉလႆႈလီၶႃႈ။ ယဝ်ႉၵေႃႈ ၵျႃႇသပတေး ဝၼ်းၽတ်းတီႈ 16 လဵင်ႉၸဝ်ႈတီႈၸဝ်ႈတၢင်း လဵင်ႉၶွင်လိပ်းၶွင်ၶႅဝ် ဝၢႆးဢွၵ်ႇဝႃႇ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃႉၼွႆႉ မႄႈၼႃးၸွၼ်ႉ ၽိတ်ႈပၢင်းမိူဝ်းဝႆႉပၼ်ၸေႇၸုင်ႇယဝ်ႉ တီႈသႅင်ႇၼွင်ႉၼၢင်းလႅင် ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉမႄႈလိမ်းမႄႈတႅင်ဢေႃႈ ပူႇၸေႃႇတီႈမႄႈတႅင်ၶႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႉၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းငၢႆး ၼႃးဝၢႆ မိူင်းၼႃး ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မီးႁႂ်ႈပူႇၸေႃႇၵူဝ်းၵႂႆႇတီႈလဵဝ်ၵူၺ်းၶႃႈၼႃႈ။ တၢင်းဝၢၼ်ႈမႄႈၼႃး တီႈၽႃႇသထုပ်ႇမိူင်းငၢႆး ဢမ်ႇၸႂ်ႈၶႃႈ။ သၢႆၶၢဝ် ပေႃႈၸေးလေးပၢၼ်ၵဝ်ႇတႄႉတႄႉ ၵႃႇထႃႇထူႇထႅမ်တႄႉတႄႉ တူဝ်ၵျုၵ်ႉတူဝ်မုၼ်းတႄႉတႄႉ ယူႇတီႈဝၢၼ်ႈမႄႈၼႃး တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး မိူဝ်းပူႇၸေႃႇလႆႈတီႈၼၼ်ႈၵႃႈ ၶွင်တႄႉတႄႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၵႆႈလေႃႇလႆႈလေႃႇမူၼ်ႈတူၼ်ႈၸႂ်ပၼ် ပေႃႈၽၢၼ်လုၵ်ႈၶႃႈ ၽွင်းယၢမ်းလိူၼ် 11 မႃး ဢလူဝ်းလူဝ်းလူဝ်း ၽူႈတီႈဢမ်ႇမီးလုၵ်ႈမီးလၢင်း ၵေႃႈၼႃလဵၵ်ႉတႃလဵၵ်ႉၶႃႈ ၸႂ်လဵၵ်ႉၶေႃးၶူမ်ၶႃႈ။ ဝၢႆႇၵႂႃႇတၢင်းသၢႆႉတၢင်းၶႂႃ ၶွင်ႈတူၺ်းႁိူၼ်းတႂ်ႈႁိူၼ်းၼိူဝ် လုၵ်ႈလၢင်းလုၵ်ႈလၢၼ်ပိူၼ်ႈ လုၵ်ႈတဵမ်ဝၢၼ်ႈလၢၼ်တဵမ်မိူင်း ပိူၼ်ႈမႃးၵၼ် သီႇၼႃႈမိူင်းပႅတ်ႇၽၢႆႇ ဝိၼ်ႇဝၢႆႇပွၵ်ႈမႃးႁႃပေႃႈႁႃမႄႈ မႃးယွၼ်းၵၼ်တေႃႇပေႃႈတေႃႇမႄႈ မၢင်ၵေႃႉၶႂ်ႈမီးလုၵ်ႈၵေႃႈမီးဢမ်ႇလႆႈ ၼၼ်ႉၼေႃႈ မၼ်းပဵၼ်ၼင်ႇၼႆၶႃႈ။ မၢင်ၵေႃႉၵေႃႈ မိူဝ်ႈတိုၵ်ႉပဵၼ်မၢဝ်ႇပဵၼ်သၢဝ် တိုၵ်ႉတေၼႃႈႁိူၼ်းမႂ်ႇ မိူၵ်ႈမိူၵ်ႈၵျၢမ်းၵျၢမ်း ႁဵတ်းလွင်ႈတၢင်းလီဢၢႆ ႁဵတ်းႁႂ်ႈလုၵ်ႈပေႃးဢမ်ႇၶႂ်ႈယူႇၸမ်ပေႃႈၸမ်မႄႈ ၼၼ်ႉၼေႃႈ ၵွပ်ႈပိူဝ်ႈဝူတ်ႈၽႂ်လႄႈၵၢမ်ႇမၼ်း။ ပေႃးၸိူင်ႉၼင်ႇၼၼ် ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ထိုင်လႆႈဢဝ်မတ်ႉၵိုၵ်းဝႆႉၸွမ်း ပုတ်ႉထသႃႇသၼႃႇ ပဵၼ်တႃႇပုၼ်ႈၽွၼ်း ၶႅမ်ႉလီၼႃႇ။ လိူၼ် 5 လုၵ်ႈလၢင်းၵေႃႈ ပွၵ်ႈမႃးႁႃပေႃႈႁႃမႄႈ ပေႃႈမႄႈၵေႃႈ လႆႈယုမ်ႉယုမ်ႉယႃႉယႃႉ ပေႃႈမႄႈၵေႃႈ လႆႈႁဵတ်းၶဝ်ႈႁဵတ်းၽၵ်း ႁုင်ၶဝ်ႈတဵၵ်းၼမ်ႉ တႃႇဝုၼ်ႇပုၼ်ႈၽွၼ်း ႁႂ်ႈလုၵ်ႈလႆႈၵိၼ်လႆႈယမ်ႉ။ ဢမ်ႇဝႃႈလုၵ်ႈၼၼ်ႉ ၵႂႃႇပဵၼ်ၽူႈယႂ်ႇၵူၼ်းလူင် ပဵၼ်ၶိင်းသထေး ၼၢႆးသထေး မီးၽူဝ်မီးမေး မီးဢုၵ်ႉၸႃႇပိၵ်ႉၸေး ၼမ်လိူင်ႇတၢၼ်ႇလိူဝ်သေတႃႉၼႆၵေႃႈ တၢင်းပဵၼ်ပေႃႈမႄႈ မၢၵ်ႇႁူဝ်ၸႂ်တၢင်းပဵၼ်ပေႃႈမႄႈၼၼ်ႉ ႁၵ်ႉလုၵ်ႈယူႇတႃႇသေႇ ၼၼ်ႉၶႃႈယဝ်ႉ။ ပေႃးၸိူင်ႉၼင်ႇၼၼ် ယႃႇပေလိုမ်းၶႃႈ လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးႁဝ်းၶႃႈ။ ၶႂ်ႈႁႂ်ႈပီႈၼွင်ႉတႆး ႁၵ်ႉၵၼ်ပႅင်းၵၼ် တၢၼ်ႇလႂ်ၵေႃႈယဝ်ႉ ၽူဝ်မေး ယိင်းလႄႈၸၢႆး ၸၢႆးလႄႈယိင်း ပေႃႈမႄႈလုၵ်ႈ တပႄးတပၢၼ်း တေႃႇပဵၼ်တပႄးတပၢၼ်း သြႃႇသမႃးတေႃႇၵၼ်ၵေႃႈယဝ်ႉ ဢဝ်တၢင်းမဵတ်ႉတႃႇယူႇလူၺ်ႈၵၼ် ယႃႇပေဢထၢင်ႇယႂ်ႇတေႃႇၵၼ် ယႃႇပေတႃႇဝုၼ်ႇပုၼ်ႈၽွၼ်း တေယႃႉတဝ်ႈၵဝ်းတေႃႇၵၼ်လႄႈ ဢဝ်တၢင်းမိူၵ်ႈတၢင်းလိူင်ႇ တၢင်းမိူၵ်ႈတၢင်းၵျၢမ်းတေႃႇၵၼ် မၼ်းပဵၼ်ပုၼ်ႈၽွၼ်းလီ ၼႂ်းသၢႆၽၼ်း ၵၢၼ်ပဵၼ်ၸိူဝ်ႉၶိူဝ်း ပၢၼ်ပဵၼ်ၵူၼ်း။ ပေႃးၸိူင်ႉၼင်ႇၼၼ် ပေႃးဢဝ်မဵတ်ႉတႃႇယူႇလူၺ်ႈၵၼ်ယဝ်ႉ ထိုင်ၽွင်းယၢမ်းတၢၼ်ႇလီ ပူတ်းဝၢင်းၶႂၢင်ႉ ပွႆႇဝၢင်းၶႂၢင်ႉၽႃႇတေႃႇၵၼ်ယဝ်ႉ မၼ်းပဵၼ်ပုၼ်ႈၽွၼ်းလီၼႃႇ။ မိူၼ်ၼင်ႇၵၢၼ်ယွၼ်းၵၼ်ႇတေႃး လိူၼ် 11 မူၼ်းဢွၵ်ႇဝႃႈ ပိူၼ်ႈတေၵၼ်ႇတေႃး တဵဝ်းလိူၼ် 11 လွင်ႈ 1 ၶမ်ႈ ႁႂ်ႈမၼ်းယဝ်ႉယႃႇဢွၼ်တၢင်း။ လိူၼ် 11 တေလပ်း လိူၼ် 11 တေလပ်း ဢၢင်ႇၵႃႇတီႈ 21 လိူၼ် 11 လွင်ႈ 14 ၶမ်ႈ လိူၼ်ၵိၵ်ႈလပ်းၵူပ်ႉယဝ်ႉ ၵႂႃႇယွၼ်းၵၼ်ႇတေႃး တေႃႇပေႃႈတေႃႇမႄႈ ပေႃႈမႄႈၽူႈယႂ်ႇၵူၼ်းလူင် သြႃႇသမႃး တီႈယၢမ်ႈၽိတ်းပိူင်ႁိူင်း ၵိူင်းမိူၵ်ႈလိူင်ႇတေႃႇၵၼ် ၵႃႇယၵမ်ႇဢပျၢတ်ႈ ဝၸီႇၵမ်ႇဢပျၢတ်ႈ မၼေႃးၵမ်ႇဢပျၢတ်ႈ မၼ်းသၢၼ်ၶတ်းတၢင်းလီတၢင်းမျၢတ်ႈ ၸၢတ်ႈပၢၼ်ၵူၼ်းၼႆၵေႃႈ ၶႅၼ်းတေႃႈလႆႈပူတ်းဝၢင်းၶႂၢင်ႉပွႆႇ ပွႆႇဝၢင်းၶႂၢင်ႉၽႃႇ ၼင်ႇႁိုဝ်ပႃႈၼႃႈပႃႈလင် ႁဝ်းတေဢမ်ႇလႆႈၵႂၢင်ႈၵႂၢင်ႈၵႂႃႇၵႂႃႇ ႁဝ်းယူႇၼႂ်းၵႄႈၵၢင်ဢမျႃး မီးတၢင်းၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် လႆႈမူၼ်ႈလႆႈပျေႃႇ လႆႈၶူဝ်လႆႈမူၼ်ႈလႆႈပျေႃႇ ၸွမ်းၵၼ် ၼႂ်းမိူင်းၶူင်းၵၢင် ပီႈၼွင်ႉႁဝ်းၶႃႈၼေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၶႃႈၶႂ်ႈယွၼ်းတွင်ႈထၢမ်တႄႉၵေႃႈဢိတ်းၶႃႈ။ လွင်ႈသင်လႃႇလုၵ်ႈ။ ပေႃးဝႃႈႁဝ်းၶႃႈၶႂ်ႈထူမ်ၼႃႈဝၢၼ်ႈႁဝ်းၼႆ ၸွင်ႇတေထူမ်လႆႈၶႃႈႁႃႉ ပေႃႈၶႃႈ။ ႁဝ်းၶႃႈႁဵတ်းႁိူၼ်းယူႇဢေႃႈၶႃႈ။ ႁႄႇလူဝ်ႇ မႄႈလဵင်ႉတၢင်းလႂ်လႃႇၼႆႉ။ ဢေႃႈ ႁဝ်းၶႃႈယူႇတၢင်းတႃႈႁူဝ်ႉၼႆႉၶႃႈဢေႃႈ။ တႃႈႁူဝ်ႉ ပီႈၼွင်ႉတႃႈႁူဝ်ႉ ၸႃႇတိမိူင်းလႂ်။ ၸႃႇတိမိူင်းၵိုင်ၶႃႈပေႃႈ။ ပေႃးဝႃႈတၢင်းၼႃႈဝၢၼ်ႈၼႆႉ မၼ်းပေႃးပဵင်းလီၶႃႈ မၼ်းမီးႁေႁေဢိတ်းဢိတ်းၼႆၶႃႈဢေႃႈ။ မႃးယဝ်ႉ ပေႃႈၸဝ်ႈႁိူၼ်းၵိူတ်ႇဝၼ်းသင်လႃႇ။ ပေႃႈၸဝ်ႈႁိူၼ်းၼႆႉ ဝၼ်းဢင်းၵၢၼ်းၶႃႈ။ ဝၼ်းဢင်းၵၢၼ်း။ ပေႃးတေထူမ် ထူမ်လႆႈၶႃႈ။ မိူဝ်ႈၽုၵ်ႈၵေႃႈလႆႈလီၼေႃႈ။ ဢေႃႈၶႃႈ။ ၼၢမ်ႇပေႃႈလဵင်ႉႁဝ်း မၼ်းထွၵ်ႈတၢင်းသွၵ်ႈၵျႃႇဝၼ်းသုၵ်းၼေႃႈ။ ဢေႃႈၶႃႈ ၸိူင်ႉၼၼ်ၼႃႇ။ ဢေႃႈ မႄႈလူဝ်ႇၵိူတ်ႇဝၼ်းသင်လႃႇ။ ဢေႃႈ ဢၼ်မႄႈၸဝ်ႈႁိူၼ်းၼႆႉ ဝၼ်းဢင်းၵၢၼ်းမိူၼ်ၵၼ်ၶႃႈ။ လႆႈလီၼႃႇၶႃႈၼႃႇ။ ၼႆႉ ၵႂႃႇပုၵ်ႉၸေႃႇတဵၼ်းၵၼ်တီႈလႂ်လႃႇ ပီႈၼွင်ႉတႃႈႁူဝ်ႉ။ ဢေႃႈ ႁဝ်းၶႃႈ တီႈဝဵင်းၵုမ်ၵၢမ်ၶႃႈ ဢေႃႈပေႃႈ။ ၸမ်ဢိတ်းၼေႃႈ။ တဵၼ်းၵပ်းထုပ်ႉႁွမ်ပေႃႈၼႆႉ ႁဝ်းၶႃႈဢမ်ႇၶၢတ်ႇလႆႈ ပေႃႈၶႃႈ ႁဝ်းၶႃႈသိုဝ်ႉမႃးဝႆႉတႃႇသေႇၶႃႈဢေႃႈ။ လီ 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 လုၵ်ႈႁဵတ်းတေႃႇၵေႃႈ မၼ်းၶိုၼ်ႈယႂ်ႇတူဝ်ႈတၼ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတူၵ်းတေႃႇသႂ်ႇလုၵ်ႈသႂ်ႇလၢၼ် ပႃးၵိၼ်သဵင်ႈလုမ်ႈသဵင်ႈၼႃႈလုၵ်ႈ။ ဢေႃႈၶႃႈ သႃႇထုပေႃႈ။ ၶႃႈ ယိၼ်းလီလုၵ်ႈ မႂ်ႇသုင် ၸူမ်းၸွမ်းလုၵ်ႈ။ ဢေႃႈၶႃႈ မႂ်ႇသုင်ၶႃႈပေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ႁႄႇလူဝ်ႇၶႃႈပေႃႈ။ ဝႃႈႁိုဝ်လုၵ်ႈ။ ဢေႃႈ ၶႃႈယွၼ်းပိုင်ႈပေႃႈတူၺ်းပၼ်ၶႃႈ ၶႃႈပဵၼ်ၵူၼ်းဝၼ်းၽတ်း တေဢွၵ်ႇလူတ်ႉ တေဢဝ်သီသင်ၼႆၶႃႈ။ ၽူဝ်ႁဝ်းလူး ဝၼ်းၼႆႉႁင်လႃႇ။ ဢေႃႈ ၼွင်ႉမီးၽူဝ်ဢေႃႈ။ ႁႄႇလူဝ်ႇ မီးလုၵ်ႈဢေႃႈ လုၵ်ႈၼွင်ႉပဵၼ်ဝၼ်းပုတ်ႉဢေႃႈ။ ၼၼ်ႉၼႃႇ ပေႃးပိူၼ်ႈမႃးဢဝ်ထႅင်ႈမႂ်ႇ လႆႈမေးထႅမ်လုၵ်ႈဢႃႈၼေႃႈ။ ဢေႃႈ။ ယႃႇပေၸႂ်ႉသီလမ်သွမ်ႇထဝ်ႈ သွမ်ႇထဝ်ႈ ယဝ်ႉၵေႃႈ သီၵမ်ႇ သီလမ် သီၵမ်ႇ သီသွမ်ႇ ယႃႇပေၸႂ်ႉၼေႃႈ လုၵ်ႈၼေႃႈ။ ဢေႃႈ။ ၼၢမ်ႇလုၵ်ႈၼႆႉ မၼ်းထွၵ်ႈသီလႅင်သီၶၢဝ် ၶၢဝ်လေႃးလႅင် လႅင်လေႃးၶၢဝ် ၶၢဝ်ယူဝ်းယူဝ်း လႅင်ယူဝ်းယူဝ်း လႆႈလီၼေႃႈ။ ဢေႃႈၶႃႈ။ လႄႈၵေႃႈ ဢွၵ်ႇမိူဝ်ႈလႂ်လႆႈၶႃႈၼၼ်ႉပေႃႈ။ မိူဝ်ႈၼႆႉလႆႈ ဝၼ်းထီႉ 9 ဝၼ်းထီႉ 10 11 လႆႈလုၵ်ႈ။ ဢေႃႈ ဝၼ်းထီႉ 10 11 လႆႈၶႃႈၼေႃႈ။ 9 10 11 လႆႈၼေႃႈ။ ဢေႃႈၶႃႈ။ ယူႇတၢင်းလႂ်လႃႇလုၵ်ႈ။ ယူႇတၢင်းမႄႈၸူဝ်ႉၼႆႉၶႃႈဢေႃႈ။ ဢူဝ်ႈ ၵႂႃႇပုၵ်ႉၸေႃႇတဵၼ်းတီႈလႂ်လႃႇ မႄႈၸူဝ်ႉၼႆႉ။ ဢၼ်ၶႃႈၵႆႉၵႂႃႇပုၵ်ႉၸေႃႇတႄႉ တီႈဝတ်ႉၽြႃးသိင်ဢေႃႈ။ ဢေႃႈ တီႈဝတ်ႉၽြႃးသိင်ၼေႃႈ။ ဢေႃႈၶႃႈ။ ၸႃႇတိမိူင်းလႂ်လုၵ်ႈ။ ၼွင်ႉပဵၼ်ၵူၼ်းတၢင်းလၢႆးၶႃႈဢေႃႈ။ ဢေႃႈ ပီႈၼွင်ႉလၢႆးၶႃႈၼေႃႈ။ ဢေႃႈၶႃႈ။ လႆႈလုၵ်ႈ ၸူမ်းၸွမ်း ဢွၵ်ႇဢွၼ်တၢင်းၵၢင်ဝၼ်းတဵင်ႈၼႃႇလုၵ်ႈ။ ဢေႃႈ ဢၼ် ႁႂ်ႈပဵၼ်သီၶၢဝ်လေႃးလႅင်ၼႆၶႃႈ။ ၶၢဝ်လေႃးလႅင်လႆႈ လႅင်ယူဝ်းယူဝ်း ၶၢဝ်ယူဝ်းယူဝ်း လႆႈလီလုၵ်ႈ။ ဢေႃႈ တႄႇဝႃႈ ယႃႇႁႂ်ႈပႃးသီသွမ်ႇ သီမူင်ႈ သီထဝ်ႈၼေႃႈ။ သီလမ် သီလမ် သီသွမ်ႇထဝ်ႈ သီၵမ်ႇထဝ်ႈလုၵ်ႈ။ ဢေႃႈၶႃႈ။ ယႃႇပေၸႂ်ႉလႃးလႃးၼေႃႈ။ ဢေႃႈၶႃႈ ၶႃႈ။ ယိၼ်းလီၸူမ်းၸွမ်း ၶိုၼ်ႈယႂ်ႇတူဝ်းတွၼ်းၼႃႇလုၵ်ႈ။ ဢေႃႈၶႃႈ မႂ်ႇသုင်ၶႃႈ။ ၶႃႈ ၶႃႈ မႂ်ႇသုင်ၶႃႈ။ ႁႄႇလူဝ်ႇၶႃႈ မႂ်ႇသုင်ၶႃႈပေႃႈ။ ဝႃႈႁိုဝ်လႃႇလုၵ်ႈ။ ဢေႃႈၶႃႈ ဢၼ်ၶႃႈတႆႈတဵၼ်းၶႃႈ မိူဝ်ႈၼႆႉၼႆႉ ဢၼ်လႅမ်သီလိူင် သုတ်းမူတ်းဢေႃႈ။ ၵိုတ်းမွၵ်ႈၶႃႈႁိုဝ်လႃႇလုၵ်ႈ။ မွၵ်ႈ 3 ၼိဝ်ႉၼႆၶႃႈ။ ဢေႃႈ မွၵ်ႈ 3 ၼိဝ်ႉၼေႃႈ။ လုၵ်ႈၵိူတ်ႇဝၼ်းသင်လႃႇလုၵ်ႈ။ ၵိူတ်ႇဝၼ်းပုတ်ႉဢေႃႈ။ တႅမ်ႈၸိုဝ်ႈသႂ်ႇလၢႆၵေႃႉၼႃႇၼၼ်ႉ။ သီႇၵေႃႉ ပေႃႈမႄႈလုၵ်ႈၶႃႈ။ မီးဝၼ်းသင်လႃႇလၢႆလုၵ်ႈ။ တေမီးဝၼ်းပုတ်ႉ ဝၼ်းထၢတ်ႈ ဝၼ်းသုၵ်း ဝၼ်းသဝ် ပေႃးႁၼ်ပဵၼ်ဝၼ်းသဝ်။ ပေႃးဝၼ်းၸၼေႇ ဝၼ်းသဝ်။ ဢေႃႈ ယဝ်ႉၶႃႈ။ မေးမၼ်းလူး။ ၶႃႈ ပဵၼ်ဝၼ်းပုတ်ႉဢေႃႈ။ ဝၼ်းပုတ်ႉၼေႃႈ။ ယဝ်ႉ ဢေႃႈၶႃႈ ၽႂ်လႂ်ၵိူတ်ႇဝၼ်းၽတ်း ၵျႃႇတေးၼၼ်ႉ။ ၵျႃႇတေးဝၼ်းၽတ်းၼႆႉ ပဵၼ်လုၵ်ႈၸၢႆးၵေႃႉယႂ်ႇၶႃႈ။ ၵေႃႉယႂ်ႇ ဢသၢၵ်ႈမၼ်းၵႃႈႁိုဝ်။ ဢသၢၵ်ႈ 17 ၶႃႈ။ 17 ၼေႃႈ။ ဢေႃႈၶႃႈ။ ၵႂႃႇပုၵ်ႉၸေႃႇတီႈလႂ်မႃးလႃႇလုၵ်ႈ။ ပုၵ်ႉၸေႃႇမႃးတီႈဢၼ် သင်ၵေႃႈ တီႈၼႃႈဝတ်ႉသီသုၽၼ်းၼႃႇၶႃႈ။ ဢေႃႈ မႃးလၢႆးသမုၼ်ၽႆးၶႃႈ။ မႃးလၢႆးသမုၼ်ၽႆးၼေႃႈ။ ဢေႃႈၶႃႈ။ ၼႂ်းၽွင်းယၢမ်းတဵဝ်းၼႆႉ တေႃႇပေႃးထိုင်လိူၼ် 11 လပ်းၼႆႉ တေႃႇၵေႃႉတီႈပဵၼ်ၽူဝ်ၼႆႉ ယႃႇပေႁႂ်ႈၽႂ် ယႃႇပေၵႂႃႇဢဝ်လူတ်ႉၽႂ်မႃးၶီႇၼႃႇ။ ဢေႃႈၶႃႈ။ ဢၼ်ၼႆႉ တီႈႁဝ်းတမ်းၸႂ်ဢမ်ႇလႆႈၼၼ်ႉၼႃႇ။ ဢေႃႈၶႃႈ။ လွင်ႈၶိူင်ႈၸၢၵ်ႈႁႅင်ၵူႈမဵဝ်းၼႃႇ။ ဢေႃႈၶႃႈ။ တႃႇၽူဝ်ႁဝ်း ယဝ်ႉၵေႃႈ လုၵ်ႈၸၢႆးႁဝ်း ၵေႃႉတီႈဝၼ်းၵျႃႇတေးဝၼ်းၽတ်းၼၼ်ႉၵေႃႈ ပေႃးတႆးၵေႃႉတႆးသေႇ ၸူဝ်းၵႂႃႇတီႈႁဝ်းဢမ်ႇယၢမ်ႈၵႂႃႇ ၸူဝ်းၵႂႃႇၼႂ်းၶိင်ႇတီႈႁဝ်းဢမ်ႇယၢမ်ႈၵႂႃႇၼႆၵေႃႈ ယႃႇပေႁႂ်ႈၵႂႃႇၸွမ်းပိူၼ်ႈၼႃႇ။ ဢေႃႈ ဢေႃႈၶႃႈ။ တႃႇပုၼ်ႈၽွၼ်းသွင်ၵေႃႉၼႆႉၵူၺ်းၼႃႇ။ ဢေႃႈ။ တႃႇပုၼ်ႈၽွၼ်းသွင်ၵေႃႉၼႆႉၵူၺ်း ၽေးၶဵၼ်ဢၼ်တရႄႇမီးႁင် သြႃႇသမႃးပၼ်ႇ ဢတိၵ်ႈၼမိၵ်ႈ ဢမ်ႇႁႂ်ႈႁဝ်းလႆႈႁူပ်ႉထူပ်းၽေးၼေႃႈ။ ဢေႃႈၶႃႈ။ လႄႈဢၼ် ၶႃႈတေလႆႈႁိုဝ် တႄႉၼႆႉ ၶႃႈတေလႆႈတၢႆၶိုၼ်းႁႃႉ ႁိုဝ်ဝႃႈ ပွႆႇဝႆႉၶိုၼ်း။ ပေႃးမၼ်းမီးသႂ်မၼ်းယူႇၵေႃႈ ၸပ်းယဝ်ႉ ႁႂ်ႈမၼ်းယဝ်ႉယဝ်ႉၶႃႈၼေႃႈ။ ၸပ်းယဝ်ႉ ႁႂ်ႈမၼ်းသုတ်းသဵင်ႈလူး။ ပေႃးၸပ်းယဝ်ႉ မၼ်းဢမ်ႇသုတ်းထႅင်ႈၼႆၵေႃႈ ဢဝ်မၢၵ်ႇၶွၼ်ႇမႃးႁၢၼ် ၽွၵ်ႈၽႅတ်ႈ ယဝ်ႉၵေႃႈ ၸုၼ်ႉၵႂႃႇလွႆးၼမ်ႉၵေႃႈလႆႈ ဝႆႉတီႈငဝ်ႈမႆႉၺွင်ႇၵေႃႈလႆႈလူး။ ဢေႃႈ တွင်ႈ မိူဝ်ႈလဵဝ်ၼႆႉ တွင်ႈၸပ်းထႅင်ႈၵမ်းၶႃႈၼေႃႈ။ ဢေႃႈ ဢေႃႈ ၸပ်းႁႂ်ႈမၼ်းယဝ်ႉသဵင်ႈၼေႃႈ။ ၵူၺ်းၼႃႇ ပေႃးၸပ်းယဝ်ႉ ၶိုၼ်းၸပ်းယဝ်ႉသၢမ်ၽၢတ်ႈ ပေႃးမၼ်းလုၵ်ႉၼႆၵေႃႈ ႁဝ်းၵေႃႈၸုၼ်ႉၼေႃႈ။ ဢေႃႈၶႃႈ ဢေႃႈၶႃႈ။ ၶႃႈ လုၵ်ႈ ယိၼ်းလီလုၵ်ႈ။ ဢေႃႈၶႃႈ ဢေႃႈၶႃႈ မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈၸရေးၶႃႈ။ ဢေႃႈ ဝႃႈႁိုဝ်လုၵ်ႈ။ ၶႂ်ႈဢၢတ်ႇၵူဝ်းထၢမ် မိူဝ်ႈၼႆႉ ပေႃးၶႃႈၵႂႃႇဢွၵ်ႇလူတ်ႉၶိူင်ႈမႂ်ႇ ၸွင်ႇၶႅမ်ႉၶႃႈ မိူဝ်ႈၼႆႉ ဝၼ်းၽတ်းၼႆႉၶႃႈၼေႃႈ။ ဢဝ်လၢႆလမ်းလႃႇ ပေႃႈလဵင်ႉ။ ၸႂ်ႈၶႃႈ ဢဝ်လူတ်ႉၶိူင်ႈၵၼ်းလဵဝ်ဝႆႉဢေႃႈ ၵၼ်းလဵဝ်ဝႆႉၶႃႈ။ ၵၼ်းလဵဝ်ဝႆႉၶႃႈ။ ၵိူတ်ႇဝၼ်းသင်လႃႇလုၵ်ႈ။ ပဵၼ်ဝၼ်းဢႅင်ႇၵႃႇ မေးၶႃႈ ပဵၼ်ဝၼ်းသုၵ်းဢေႃႈ။ မိူဝ်ႈၼႆႉ မိူဝ်ႈၽုၵ်ႈလႆႈလုၵ်ႈ။ ဢေႃႈ။ မိူဝ်ႈၼႆႉ မိူဝ်ႈၽုၵ်ႈလႆႈၼေႃႈ။ ၸႂ်ႉသီလႅင်လႆႈၼႃႇ။ ဢေႃႈ တွင်းပဵၼ်သီလႅင်လႆႈၶႃႈၼေႃႈ။ ဢူဝ်ႈ ၸႂ်ႉသီလႅင် ယူဝ်းယူဝ်း ၶႅမ်ႉၼႃႇ ၼႃႈႁိူၼ်းၼႆႉၼေႃႈ။ ဢေႃႈ ဢေႃႈၶႃႈ တွင်းမေးၶႃႈ ပဵၼ်ဝၼ်းသုၵ်းၶႃႈ ပဵၼ်ဝၼ်းဢႅင်ႇၵႃႇၼၼ်ႉၼႃႇ။ ႁၵ်ႉၵၼ်ပႅင်းၵၼ် ဢဝ်မႅတ်ႉတႃႇယူႇလူၺ်ႈၵၼ် ၵုသူဝ်ႇၵဝ်ႇ ပႃႇၼွၼ်း လႆႈမႃးၺႃးၵၼ်ၸၢတ်ႈၼႆႉၼႃႇ။ ဢေႃႈၶႃႈ ဢေႃႈၶႃႈ။ ယိၼ်းၸူမ်း ယူႇတၢင်းလႂ်လႃႇလုၵ်ႈ။ ယူႇတၢင်းလႂ်။ ၼႆႉ ၶႃႈ ပုၵ်ႉၸေႃႇမႃးပဵၼ် 5 ပီယဝ်ႉ 5 ပီယဝ်ႉၼေႃႈၶႃႈ။ တေၵေႃႈ ဢမ်ႇလႆႈထူဝ်းႁႃ ပေႃႈၸရေးတႄႉတႄႉ ပေႃးၶႃႈၼေႃႈ။ ပုၵ်ႉၸေႃႇတီႈလႂ်လႃႇလုၵ်ႈ။ ပေႃးတီႈၽယဝ်းတႄႉၶႃႈ ၵႂႃႇႁဵတ်းၵၢၼ်ၽယဝ်းတႄႉၶႃႈ ပုၵ်ႉၸေႃႇတီႈ မၢင်ပွၵ်ႈၵႂႃႇဝဵင်းၵုမ်ၵၢမ် မၢင်ပွၵ်ႈၵႂႃႇလမ်းပုၼ်း မၢင်ပွၵ်ႈၵႂႃႇတီႈဝတ်ႉၽြႃးသိင်ၼၼ်ႉၶႃႈၼႃႇ။ ဢေႃႈ ၵႂႃႇႁဵတ်းၵၢၼ်ၽယဝ်း ၼႃႇ။ ၼႃႈၵၢၼ်ၼၼ်ႉၵေႃႈ မီးၽယဝ်း တေႃႈလဵဝ်ၶႃႈဝႃႈ ပေႃႈၸရေးၶၢဝ်ႇၽယဝ်း မီးတီႈလႂ် ၶႃႈႁႃပႆႇႁၼ်ၼၼ်ႉၶႃႈၼႃႇ။ ဢေႃႈၶႃႈ ဢေႃႈၶႃႈ။ တီႈၽယဝ်းၶႃႈဝႃႈ ၶႃႈႁဵတ်းၵၢၼ်တီႈပုၼ်ႉ တေႃႈလဵဝ်ၶႃႈမႃးၵဵင်းမႂ်ႇၵေႃႈ မိူဝ်ႈၼႆႉၵေႃႈ ဝႃႈၶႃႈဢွၵ်ႇလူတ်ႉဢဝ်ၵေႃႈ ၶႃႈလႆႈလူင်းၵႂႃႇၶိုၼ်း တၢင်းၵဵင်း တၢင်းၽယဝ်းၶႃႈ မိူဝ်ႈၼႆႉၶႃႈၼေႃႈ။ တီႈၵျွင်းၽြႃးၸဝ်ႈတူၼ်လူင်ၼၼ်ႉၵေႃႈ မီးလုၵ်ႈ။ ဢေႃႈ တီႈၽယဝ်းၶႃႈႁႃႉ။ တီႈၽယဝ်း တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ၼၼ်ႉၼႃႇ။ ဢေႃႈ ဢေႃႈ ၼၼ်ႉၼႃႇ ၶႃႈထူဝ်းႁႃပေႃႈၸရေးၶႃႈဝႃႈ တေတိတ်းတေႃႇလႆႈ ပေႃႈၸရေးသၢႆဢမ်ႇဝၢင်ႇၶႃႈၼေႃႈ ၶႃႈၵႂႃႇယူႇၽယဝ်း ၶႃႈပုၵ်ႉၸေႃႇၵေႃႈ မႃးတႆႈတီႈပုၼ်ႉၼႆႉ။ လႆႈလုၵ်ႈ ၵႂႃႇတီႈၽြႃးၸဝ်ႈတူၼ်လူင်ၼၼ်ႉၵေႃႈလႆႈၼႃႇ။ ဢေႃႈ ၶႃႈ ၵျွင်းသီၶူမ်းၶမ်းၼၼ်ႉၼႃႇ။ ဢေႃႈၶႃႈ။ ၶဝ်ႈၵႂႃႇၼႂ်းထမ်ႇမယူင်ႇ။ လူင်ယဝ်ႉ ယူႇၽၢႆႇသၢႆႉမိုဝ်းၼၼ်ႉၼႃႇ။ ဢေႃႈ ၶႃႈ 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 ႁဵတ်းၵၢၼ်ၵေႃႇသၢင်ႈၼၼ်ႉ ပေႃးၼေႃႈ ၼႃႈၵၢၼ်ၵဵင်းမႂ်ႇ မၼ်းမီးၶႃႈ ၶႃႈလႄႈ ဢဝ်ပႆႁဵတ်းတၢင်းပုၼ်ႉၶႃႈၼႃႇ။ ပဵၼ်ႁင်း ပဵၼ်ႁင်း တေႃႈႁႂ်ႈမၼ်းပဵၼ်ငိုၼ်းၼႃႇလုၵ်ႈၼေႃႈ။ ဢေႃႈ ၶႃႈ။ ႁႃၵိၼ်ႁႃယမ်ႉ ႁႂ်ႈမၼ်းမူတ်းမၼ်းသႂ်ၸႂ် မၼ်းၸႅတ်ႈၸၢင်ႇၼေႃႈ။ ဢေႃႈ ၶႃႈ ယိၼ်းၸူမ်းၶႃႈ။ ယိၼ်းလီၸူမ်းၸွမ်း မႂ်ႇသုင်ၼႃႇလုၵ်ႈ။ ဢေႃႈ ၶႃႈ ယိၼ်းၸူမ်းၶႃႈ မႂ်ႇသုင်မႃးၼႃႇၶႃႈ။ ၶႃႈ ၶႃႈ။ ၵိူတ်ႇပဵၼ်ၵူၼ်း 20 ပီပၢႆ ဢမ်ႇတွၼ်ႈငိၼ်း ၼႂ်းႁွင်ႈၵေႃႈ ဢွၼ်ႇလုၵ်ႈယိင်းပဵၼ်ၵေႃႈ ၶၢမ်ႇတွင်းလႆႈယဝ်ႉ။ ၼၢင်းၵူၼ်းၼၢင်းၸိူဝ်းၵႂႃႇ ထၢမ်ဝႃႈလုၵ်ႈယိင်း မိူဝ်ႈယၢမ်းၼၼ်ႉ ၶႃႈမီးတၢင်းၸႂ်လႅင်းယၢဝ်း ၼမ်ႉတႃတွၼ်ႈမႂ်းၸႂ် ၵေႃႈလီၵေႃႈမိူၼ်ပိူၼ်ႈ ပႄႉလီမႃးၼႅင်ႈၽၢၼ် မိူဝ်ႈလဵဝ်မီးမႄႈၵေႃႉလဵဝ်ၵူၺ်း ၼႃႈလဵင်ႉၼႃႈ တႃႇပၢင်ၵုၼ် လုၵ်ႈၼႆႉ။ ၵိူတ်ႇပဵၼ်ၵူၼ်း 20 ပီပၢႆ ဢမ်ႇတွၼ်ႈငိၼ်း လႆႈႁွင်ႉၵေႃႈ ၵွၼ်ႇလုၵ်ႈယိင်းပဵၼ်ၵေႃႈ ၶၢမ်ႇတွင်းလႆႈယဝ်ႉ။ ပၢင်ၵုၼ် ၸိူဝ်းၵႂႃႇ ထၢမ်ဝႃႈလုၵ်ႈယိင်း မိူဝ်ႈယၢမ်းၼၼ်ႉ ၶႃႈမီးတၢင်းၸႂ်လႅင်းၼႃႈ ၼမ်ႉတႃတွၼ်ႈၼႂ်းၸႂ် ၵေႃႈလီၵေႃႈမိူၼ်ပိူၼ်ႈ ပႄႉလီမႃးၼႅင်ႈၽၢၼ် မိူဝ်ႈလဵဝ်မီးမႄႈၵေႃႉလဵဝ်ၵူၺ်း ၼႃႈလဵင်ႉၼႃႈ တႃႇပၢင်ၵုၼ် လုၵ်ႈယိင်းၼႆႉ။ ဢေႃႈၶႃႈ ၸူမ်းၸွမ်း ၵုမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ် တၢင်းၵေးၸူးယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃးၶႃႈ။ ၸူမ်းၸွမ်း ပီႈၼွင်ႉတၢင်းၸႆးပၵၢၼ် မိူင်းၽၢင်ပႃး ႁႄႇလူဝ်ႇ ႁဝ်းၶႃႈ တဵမ်ၵၢတ်ႇၵျႃႉၶႃႈ ပုၵ်ႈၸေႃႇၵူဝ်းၵႆႇတႆႈ ၶွင်တႄႉတႄႉတႃႇသေႇၶႃႈၼေႃႈ။ 10 ပီ ပီၼႆႉ ပေႃးၸေးလေး ပီႈၼွင်ႉၸႆးပၵၢၼ် မိူင်းၽၢင်ၼႆႉ မီးႁႂ်ႈပုၵ်ႈၸေႃႇၵူဝ်းၵႆႇ ၶွင်တႄႉတႄႉ တီႈလဵဝ်ၵူၺ်းၶႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ယူႇတီႈၼႃႈတပ်ႉၼႆႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢဝ်ႉ ပုၵ်ႈၸေႃႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်ႉတႅင်ႇဢေႃႈ မိူင်းတွပ်ႉ မိူင်းထႃး ပၢင်ၵမ်ႉၵေႃႇ ဢၵူႉမႃးပုၵ်ႈၸေႃႇ ၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်ႉၸႅင်ႈၸေႈ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၶီႇထူဝ်ႇၽူႈ ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမုင်ႈပွၵ်ႉ သၼ်ယွမ်သၢမ်ပူႇ သႅၼ်ႁႆမႁႃထၢတ်ႈၶႃႈ ပုၵ်ႈၸေႃႇလႆႈ တီႈသၼ်ယွမ်သၢမ်ပူႇ တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်းႁႅင်း ပုၵ်ႈၸေႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ် သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႈ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆႈတႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ တၢင်းဝဵင်းလမ်းပၢင်း ပေႃးၸေးလေးတေသိုဝ်ႉလူတ်ႉလႃးၵႃးၶီႇ မိူဝ်းၽုၵ်ႈၸွင်ႇလႆႈ ၶႅမ်ႉၼႃႇၶႃႈ။ မိူဝ်ႈၽုၵ်ႈမိူဝ်ႈႁိုဝ်း 2 ဝၼ်းၼႆႉ ၽွင်းယၢမ်းလိူၼ် 11 လွင်ႈၼႆႉၼေႃႈ သွၵ်ႉၵျႃႇတီႈ 10 ၸၼေႇတီႈ 11 ၶႅမ်ႉလီၼႃႇၶႃႈ။ ပီႈၼွင်ႉဝဵင်းလမ်းပၢင်း ပုၵ်ႈၸေႃႇလႆႈ ဢၼ်ၼႆႉၶႃႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်ႇ ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ဝႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶဝ် တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်းၼႃႇ ၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆႉၵေႃႈ ၵႂႃႇတီႈသုၵ်ႉသဝၢတ်ႈ 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈတေပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 10 ၼႂ်းလိူၼ်ႁူဝ်တီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ် 11 လွင်ႈ 3 ၶမ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်းၶႃႈဢေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်းၸႃႉၵိူတ်ႇပီငူးဢွၼ်ႇၼေႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးတိ ပုတ်ႉထၶယႃး မိူင်းၵလႃး မိူင်းဢိၼ်ႇတရိယပုၼ်ႉ ၵႆၼႃႇၼေႃႈ။ ၵူၺ်းၼႃႇဝႃႈ ပေႃးယူႇဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈ တေႃႇၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸိူတ်ႉယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈ တေႃႇငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၼႆႉၶႃႈ ၵႂၢင်ႈယႂ်ႇတၢၼ်ႇလႂ်ၼေႃႈ ပုၵ်ႈၸေႃႇလႆႈတၢင်းလၢၼ်ႉသွင်ဢေႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်ႈၽႃႈၵၢင်ႇ တီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၼေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉၼွၵ်ႈဝဵင်းၵဵင်းႁၢႆးဢေႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ႇၶျူၼ်း ဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈ သီလႅင်လႅင်တမ်း ယူႇတီႈၼႃႈသႅင်ႇ ပုၵ်ႈၸေႃႇတီႈၼၼ်ႈၶႃႈ။ ဝဵင်းၶျႆး ၵႂႃႇတီႈဝဵင်းၶျႆးဢေႃႈ တီႈဝၢၼ်ႈလၢႆႈတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၶိဝ် 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈ။ ဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇလႆႈတီႈလဵဝ်ၶႃႈ။ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႉ ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈၶႃႈ။ မိူဝ်ႈၽုၵ်ႈပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်းသေတႃႉၼႆၵေႃႈ ၸိူဝ်းၸႃႉဢမ်ႇလီတေၸႃႉႁဵတ်းဢၢင်ႈသၢင်ႈပွင်ၶႃႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီတူၵ်းယူႇတီႈၼွၼ်း ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင် ယူႇၼႃႈၽၢႆႇတၢင်းတူၵ်းၶႃႈဢေႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႇသၢမ် ၸိုဝ်ႈဝႃႈ မရၼယုၵ်ႉ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ်ၶႃႈ တေလႆႈလူႉႁၢႆတၢႆပႅတ်ႈၵၼ် တူၵ်းတၢင်းၶၼ်ၸႂ်ပၢၼ်ၵူၼ်းဢေႃႈ။ ယဝ်ႉၵေႃႈ မၼ်းမူၺ်ႉလွင်ႈၶုၼ်ၼၢင်း ၸိူဝ်းၸႃႉပဵၼ်ပူႇၵႄႇပူႇၵၢင်ႉ ဢုၵ်ႉၵထ ပူႇယႂ်ႇၵူၼ်းလူင် ဢမ်ႇလီဢမ်ႇလႄႇတေၸႃႉ လႅၵ်ႈလၢႆႈဢႃႇၼႃႇ ဢွၵ်ႇတိုၵ်းဢွၵ်ႇယိုဝ်း ဢမ်ႇလီႁဵတ်းၶႃႈ တေလႆႈတူၵ်းတၢင်းလူႉသုမ်းတၢင်းယုပ်ႈယွမ်း။ ၽီၵိၼ်ၵႂၢႆး ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉ ႁူပ်ႉထူပ်းၺႃး ဝၼ်းမႁႃႇသလေႃးၵ ဢဝ်ၼၢင်းယိင်းငိူဝ်ႈမႃးပဵၼ်မေး ဢမ်ႇလီတေၼႃႈႁိူၼ်းတႃယေး တေႃႇၶူဝ်းလဵင်းယူႇၵိၼ်ၵၼ် ပိူၼ်ႈၵေႃႈဢမ်ႇႁဵတ်းယူႇယဝ်ႉ။ လိူၼ် 11 မၼ်းပဵၼ်လိူၼ်ၵိၵ်ႈၼေႃႈ ပိူၼ်ႈတေႁဵတ်းၵၼ်လိူၼ် 12 တင်းၼမ် ပီႈၼွင်ႉႁဝ်းၶႃႈ ၸႃႉၸိူဝ်းၼႆႉ ငိူင်ႉဝႄႈၼေႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းၶႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ် ၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉဝၢၼ်ႈလၵ်ႉထႆး မွၵ်ႇၸမ်ႇပေႇ ထမ်ႈပႃ ၵႂႃႇတီႈထမ်ႈ ပႃး ၵႂႃႇတီႈသႅင်ႇၵႃႇၽီၸၢင်ႉထႆး ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းဝၢၼ်ႈလၵ်ႉထႆး မွၵ်ႇၸမ်ပေႇ ပုၵ်ႈၸေႃႇတီႈၼွင်ႉယိင်းသၢဝ်ၶမ်းၽူင်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃႉ ယူႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်း ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်လုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၶႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ၸႂ်ဝၼ်းလူႉသုမ်း ၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပႃႇသၢမ် ၸိုဝ်ႈမႁႃႇၸလေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇလိုပ်ႈလမ်း ၽေးၶဵၼ်ၽၢတ်ႇဝၢၼ်ႈယၢၼ်မိူင်း ၶႅမ်ႉလီၼႃႇ ႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸပ်းၽုၵ်ႇသွမ်ႈ ဢဝ်လုၵ်ႈဢဝ်ႁူၺ်ႇ ၶႅမ်ႉလီၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်ႇပႃး ပဵၼ်ဝၼ်းၸူမ် ၶၢမ်ႇသၢင်ႇၺၢပ်ႈၸၢင်းလႆႈလီၶႃႈ။ ပဵၼ်ဝၼ်းၵုင်ႇယႂ်ႇ ဢႃႇၼႃႇယႂ်ႇ ဢူဝ်ႈ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် သူးတွင်းထိုင်ၶႃႈ ၵုင်ႇၵုၼ်းမုၼ်ငဝ်း ပႃႇရမီႇတၢင်းႁိူဝ်ႈပိူင်သႂ် ၼင်ႇႁိုဝ်တေႁိူဝ်ႈပိူင်သႂ် တိူဝ်းတွၼ်းၵႂႃႇၼႃႈ ဢႃႇၼႃႇၵၢၼ်ဢုပ်ႉပိူင်ႇ ဢုပ်ႉပိူင်ႇတူဝ်ႁဝ်းႁႂ်ႈလႆႈ ဢုပ်ႉပိူင်ႇၼႃႈႁိူၼ်းၼႃႈၵၢၼ် တၢင်းပဵၼ်ယူႇ ၼႃႈႁႃ ၼႃႈၵၢၼ်ၼႃႈငၢၼ်းႁဝ်း ႁႂ်ႈမၼ်းႁိူဝ်ႈပိူင်သႂ်ၵႂႃႇၼႃႈ သူးတွင်းထိုင်ၶႃႈ မိူဝ်ႈၽုၵ်ႈၼႆႉၼေႃႈ။ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ်လႆႈလီဢေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်ႈမၢၵ်ႇႁူ ၶႅပ်းတိၼ်လႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ တေၵႂႃႇၵျွင်းဝတ်ႉၽြႃးသိင်ႇဢေႃႈ၊ တေၵႂႃႇပုၵ်ႈၸေႃႇမႃးဝႆႉ တေတႆႈဢဝ်ၸူၵ်ႈဢဝ်လၢပ်ႈလႄႈ တေတႆႈ 8 ဝၼ်း လိူၼ် 11 လပ်း လႆႈၶႃႈ။ ၵျွင်းဝတ်ႉၽြႃးသိင်ႇ ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၶုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႄႈ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၶုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၶုမ်ၵၢမ်ၼႆႉ ၵမ်းလဵဝ်ၶႃႈ။ ၽြႃးပဵၼ်ၸဝ်ႈ သၢင်ႈၵၢၼ်းသၢင်ႈပႅင်ႇ ၸေႇၸုင်ႇ တီႈဝဵင်းၶုမ်ၵၢမ်။ ပီႈၼွင်ႉမိူင်းတႆး တွင်ႇၵျီး လၢႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ။ ပုၵ်ႈၸေႃႇ ၼႂ်းဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ၼႂ်းဝဵင်းပုင်ႇပႃႇၶႅမ်ဢေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇလႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ၵျႃႇတေးဝၼ်းၽတ်းၼႆလႄႈ သီလူတ်ႉလႃးၵႃးၶီႇ ထူင်ပႅၵ်ႉတိူၵ်ႈပႅၵ်ႉ တႃႇတီႈတေႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေၼုင်ႈၶူဝ်းလဵင်း ႁၢင်ႈၶိူင်ႈၺႃး ဝၼ်းၵျႃႇသပတေးဝၼ်းၽတ်း ၵူၼ်းဝၼ်းၵျႃႇသပတေးဝၼ်းၽတ်း ပိူၼ်ႈလႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်သုင်သွင်ႇၸႂ်ႉ သီလမ်သီၵမ်ႇ ထဝ်ႈသွမ်ႇထဝ်ႈ ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတိူဝ်းတွၼ်းၵႂႃႇၼႃႈ လႄႉၵၼ်သုင်သွင်ႇၸႂ်ႉ သီသွမ်ႇၼုမ်ႇ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေႁဵတ်းမႃးႁႃလႆႈ ႁွမ်သိမ်းၼမ်လိူင်ႇလႆႈ လႄႉၵၼ်သုင်သွင်ႇၸႂ်ႉ သီလႅင် သီပိူၵ်ႇ မၢၵ်ႇၸွၵ်း သီၶမ်း မဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီၵေႃႈ လႄႉၵၼ်သုင်သွင်ႇၸႂ်ႉ သီၶၢဝ် သီၶဵဝ် သီမူၼ်ႇထဝ်ႈမူၼ်ႇၼုမ်ႇ ၶႅမ်ႉၼႃႇၶႃႈ။ ၵၢမ်ႇၸႃႇတႃႇဝႃႇသၼႃႇ ၵူၼ်းၵျႃႇတေး ၵူၺ်းၼႃႇ ပီၼႆႉ တူၵ်းယူႇၼႂ်းၽွင်းယၢမ်းပဵၼ်ၽူႈမီးၵၢမ်ႇၸႃႇတႃႇဝႃႇသၼႃႇ လုၵ်ႈဝၼ်းဢူၼ်ပိူဝ်ႉၼႆလႄႈ ယႃႇပေၵိုင်ႉၵၢင်ႉၵႂႃႇပွင်ဢလၢင်းၸွမ်းၽႂ်လႃးလႃး ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ပိတ်ႉၸေးဢယေးယႂ်ႇ ၸိူဝ်ႉၶိူဝ်းတႆးဢေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်းၼမ် တွၼ်ႈတီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ လႆႈႁူပ်ႉထူပ်းတၢင်းယူႇလီ လႆႈႁူပ်ႉထူပ်းတၢင်းမၢၵ်ႈမီး လႆႈၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်းထိုင် သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တီႈလႆႈသူးတွင်းထိုင် တေႃႇၼႃႈတီႈၼင်ႈ ၽိူၵ်ႇဢၢင်ႇၶၢဝ် မိူဝ်ႈလႆႈၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႆႇၽႆးၸပ်းတဵၼ်းတႆႈ သၼ်ႇတႃႇၵၢင်ၸႂ် ၶႂ်ႈလႆႈၶႂ်ႈမီး ၶႂ်ႈပဵၼ်ၶႂ်ႈၵတ်းၶႂ်ႈယဵၼ် ၶႂ်ႈတူၵ်းၶႂ်ႈတွၼ်း ပုၼ်ႈၽွၼ်းတီႈၼင်ႈ ၽိူၵ်ႇဢၢင်ႇၶၢဝ် ႁႂ်ႈမျၢၵ်ႈႁႂ်ႈထွၵ်ႈ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ၸဵမ်လုၵ်ႈၸဵမ်လၢၼ်ၵေႃႈ ဝႃႈငၢႆႈထွမ်ႇၵႂၢမ်း ၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်းတီႈၼင်ႈ ၽိူၵ်ႇဢၢင်ႇၶၢဝ် ႁႂ်ႈထွင်ႇပိူင်ပၼ် ၵၢမ်ႇၸႃႇတႃႇဝႃႇသၼႃႇ ၽူႈမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႉလႂ်ပၢတ်ႈလႂ် ၽိတ်ႈပၢင်းပုၵ်ႈၸေႃႇမႃး ၵူဝ်းၵႆႇတႆႈ ၺႃးဝၼ်းလီဝၼ်းမျၢတ်ႈဝၼ်းထုၼ်းယဝ်ႉၼႆၵေႃႈ ၶႅၼ်းတေႃႈႁႂ်ႈပီႈၼွင်ႉႁဝ်းၶႃႈ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႇသျႃႇမႃႇ မျႃႉသျႃႇမျႃႉ မျွၵ်ႈသျႃႇမျွၵ်ႈ ထွၵ်ႈသျႃႇထွၵ်ႈ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ မိူဝ်ႈၽွင်းဢွၼ်ႁဝ်းလႆႈ သင်။